ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 5 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 7 ၶမ်ႈ ၼႂ်းၶမ်ႈၶိုၼ်းဝၼ်းထီႉ 5 ၼႂ်းၶၢဝ်းယၢမ်း 8 မူင်း 6 မူင်း တေႃႇထိုင် 8 မူင်း ၼႂ်းပၢင်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ၼႂ်းၵၢၼ်ဢၼ်ႁဝ်းတေလႆႈမေႃဝႆႉဝၢင်းၸႂ် ၼႂ်းလၢႆးၵျၢင်ႉတိုဝ်းၵမ်။ ဢၼတ်ႉတၼၼ်ႉ ပွင်ႇဝႃႈ ႁႂ်ႈႁဝ်းပွႆႇၽႃႈဝၢင်း လွင်ႈတၢင်းတီႈဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်း တီႈဢၼ်ႁဝ်းမီး လွင်ႈတၢင်း ၸႂ်ဝၢင်ႇဝိူဝ်ႈ လွင်ႈတၢင်းၸႂ်တိတ်းဢၼ်ၼႆႉဢၼ်ၼႃႈယူႇ မႆႈၸႂ်ဢၼ်ၼႆႉဢၼ်ၼႃႈယူႇ မီးၵၢၼ်ဢၼ်ၼႆႉဢၼ်ၼႃႈယူႇၼၼ်ႉၼႆၵေႃႈ ပိူၼ်ႈပေႃးတေၶဝ်ႈပႄဢၼတ်ႉတ တႄႉတႄႉၼၼ်ႉၼႆၵေႃႈ ႁႂ်ႈႁဝ်းၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ။ ယွၼ်ႉဝႃႈႁဝ်းလႆႈမႃးၶဝ်ႈ ၵျၢင်ႉတိုဝ်းၵမ်ယဝ်ႉၼႆၵေႃႈ ပွင်ႇဝႃႈ ဢဝ်ဝၢင်းဝႆႉၸူဝ်ႈၵႅပ်ႉၸူဝ်ႈၶၢဝ်း ၵွပ်ႈပိူဝ်ႈၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃးယဝ်ႉ ႁႃႈၶိုၼ်း ၼႂ်းဢၼ်ႁဝ်းလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶမ်ႈၶိုၼ်းဝၼ်းထူၼ်ႈႁႃႈယဝ်ႉၼႆလႄႈ တႄႉဝႃႈမၼ်းပဵၼ်ၶမ်ႈၶိုၼ်း ၶိုင်ႈယဝ်ႉ ၶဝ်ႈမႃးၶိုင်ႈၼိုင်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ မၼ်းတေဢမ်ႇမႃးယႃႉမႃးၵဝ်း ၼႂ်းၵၢၼ်တီႈဢၼ်ႁဝ်းတေၵျၢင်ႉတြႃးၵႂႃႇ။ ၵွပ်ႈပိူဝ်ႈ ၵၢၼ်တေလႆႈမၢၵ်ႈတြႃးၽူဝ်ႇတြႃးၼၼ်ႉၼႆႉ မၼ်းဢမ်ႇမီးၶိင်ႇၶၢဝ်းၶၢဝ်းယၢမ်း။ ပေႃးႁဝ်းႁတ်းၸုၼ်ႉ ႁတ်းၽႃႈဝၢင်းလႆႈၼႆၵေႃႈ မၼ်းၵေႃႈငၢႆႈ။ ဢၼ်မၼ်းယၢပ်ႇၼၼ်ႉ ၵွပ်ႈပိူဝ်ႈ မၼ်းမီးလွင်ႈတၢင်းၶွင်ႉၶမ်ၸႂ်။ ဢတ်ႉတၼွၵ်ႈၵေႃႈယႃႉ ဢတ်ႉတၼႂ်းၵေႃႈယႃႉ။ ပေႃးဢမ်ႇပႆႇၸဵပ်း ဢတ်ႉတၼွၵ်ႈသမ်ႉမႃးၵဝ်း၊ ပေႃးၸဵပ်းမႃးၼႆ ဢတ်ႉတၼႂ်းသမ်ႉၵဝ်းထႅင်ႈ ၸိူင်ႉၼႆ။ လႄႈၵွပ်ႈပိူဝ်ႈၼၼ်ၼႆ ဢတ်ႉတၼွၵ်ႈၼၼ်ႉၼႆၵေႃႈ ႁႂ်ႈႁဝ်းၸုၼ်ႉၽႃႈဝၢင်းႁႂ်ႈလႆႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ႁဝ်းၶဝ်ႈမႃးၼႂ်း လၢႆးၵျၢင်ႉတိုဝ်းၵမ် တြႃးၶေႃႈသင်ႇသွၼ် ပိူင်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆၵေႃႈ လႆႈဝႃႈ ဢၼ်ႁဝ်းပဵၼ်ဢုပႃႇသၵ ဢုပႃႇသိၵႃႇ ယေႃးၵီႇယိင်းၸၢႆးၼၼ်ႉၼႆၵေႃႈ မိူၼ်ၼင်ႇပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈႁဝ်းယူႇၼႂ်းသိၼ်ၼႂ်းထမ်းလႄႈ ပိူၼ်ႈႁွင်ႉဝႃႈ သွၵ်ႈတႄႇ သိၼ်သီႇလယဝ်ႉ။ သွၵ်ႈတႄႇၼၼ်ႉ ပွင်ႇဝႃႈ ဢၢပ်ႇ ပွတ်ႈသုၵ်ႈသီ တူဝ်ၸႂ်ႁႂ်ႈၸိုၼ်ႈသႂ်ဝႃႈ။ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်လႄႈ တူဝ်ႁဝ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ ၸွင်ႇဝႃႈ ႁဝ်းလႆႈမႃးသုၵ်ႈတႄႇ လႆႈမႃးပွတ်ႈသုၵ်ႈသီ ၶႆး ဢၼ်တီႈမၼ်းတိတ်းၸပ်းၵပ်းမႃး တီႈယၢဝ်းၶၢဝ်းႁိုင်ယဝ်ႉၼၼ်ႉလႄႈ ယွၼ်ႉပိူဝ်ႈၼၼ်ၼႆ ႁဝ်းၵေႃႈပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၵူႈၵေႃႉ။ ၸွင်ႇဝႃႈ ၵႂၢမ်းၶေႃႈၼိုင်ႈ မၼ်းမီးဝႆႉဝႃႈ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၼၼ်ႉ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ ႁွင်ႉဝႃႈ ၽိၵ်ႉၶဝေႇ။ ဢမ်ႇၸႂ်ႈဝႃႈ ၼုင်ႈၽႃႈလိူင်သင်ႇၵၢၼ်း ပဵၼ်ၸဝ်ႈသၢင်ႇလႄႈသင် ပဵၼ်ၸဝ်ႈၸၢင်းလႄႈသင် ပဵၼ်မႄႈၶၢဝ်လႄႈသင် ပဵၼ်ၽူႈယိင်းၽူႈၸၢႆးလႄႈသင်ၼႆႉ ဢမ်ႇဝႃႈ ၵပ်းၵၢႆႇလူၺ်ႈလွင်ႈဢၼ်ၼၼ်ႉ။ ၽိၵ်ႉၶဝေႇ ဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ႁၼ်ၽေးၽႆး လိူတ်ႇမႆႈ တုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈၶႂ်ႈပူၼ်ႉလွင်ႈတၢင်း လိူတ်ႇမႆႈတုၵ်ႉၶၶၢၼ်ၸႂ်လႄႈ ၸင်ႇတေၶဝ်ႈမႃးႁႃတၢင်း ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆလႆႈၼႆႉ ၼၼ်ႉၵိုင်ႇတၢၼ်ႇႁွင်ႉဝႃႈ ပဵၼ်ၽိၵ်ႉၶဝေႇ။ ဝတ်ႉသတီတိ ဢေႇတေၼႃႇတိ ဝတ်ႉတေႃး ၼႆႉၼႃႇ။ ဝတ်ႉ ဢၼ်ဝႃႈၼၼ်ႉၼႆႉၵေႃႈ ဝတ်ႉသတီတိ ဢေႇတေၼႃႇတိ ဝတ်ႉတေႃး ၼၼ်ႉ ဝတ်ႉၼၼ်ႉၼႆႉ ပဵၼ်ဢွင်ႈတီႈဢၼ်တႃႇတေၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ဝတ်ႉတ သင်ႇၶႃႇရ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းဝတ်ႉတသူင်သၢၼ်ၼႆႉ ၼင်ႇႁိုဝ်လႄႈ တေဢမ်ႇလႆႈမႃး ပဵၼ်တုၵ်ႉၶၶၢၼ်ၸႂ် ၼင်ႇႁိုဝ်လႄႈ ပေႃးတေပူၼ်ႉၼႂ်းဢေႃးၶလူင်သီႇမႄႈၼၼ်ႉၼႆၵေႃႈ ၸင်ႇတေၵိုင်ႇတၢၼ်ႇဝႃႈ ဢၼ်ႁဝ်းၶဝ်ႈမႃးၼႂ်းဝတ်ႉ လႆႈမႃးၵျၢင်ႉတိုဝ်းၵမ် ပဵၼ်ဢွင်ႈတီႈ တႃႇတေၵျၢင်ႉၵၢၼ်ဝိပသ်သၼႃႇ ပဵၼ်ဢွင်ႈတီႈ တႃႇတေၵျၢင်ႉတိုဝ်းၵမ်တြႃးလႄႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼၼ်ႉၸိုင် တီႈၵိုင်ႇတၢၼ်ႇ ႁွင်ႉဝႃႈပဵၼ်ဝတ်ႉဝႃႈ။ ဝတ်ႉယႂ်ႇဝတ်ႉလူင်သေတႃႉၼႆၵေႃႈ ဝတ်ႉႁၢင်ႈလီႁၢင်ႈငၢမ်းမူတ်းသေတႃႉၼႆၵေႃႈ ပေႃးဢမ်ႇၵျၢင်ႉတိုဝ်းၵမ်တြႃးၼႆၵေႃႈ ပွင်ႇဝႃႈမၼ်းဢမ်ႇၸႂ်ႈဝတ်ႉဝႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈၶဝ်ႈမႃးၼႂ်းဝတ်ႉပႃႇ ဢၼတ်ႉတဝိပသ်သၼႃႇၼၼ်ႉၼႆၵေႃႈ ၵိုင်ႇတၢၼ်ႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တႄႉ ဢၼ်ႁဝ်းလႆႈႁဵတ်းလႆႈတႄႇလႆႈသၢင်ႈၵၼ်မႃး ၼႂ်းၶၢဝ်းတၢင်း တင်ႈတႄႇပီ 2021၊ 22၊ 23၊ 24၊ 25 လႆႈမႃး 4 ပီပၢႆပၢႆၼႆႉ ၵိုင်ႇတၢၼ်ႇဢၼ်ႁဝ်းလႆႈႁဵတ်းလႆႈသၢင်ႈ ယဝ်ႉၵေႃႈ ၵိုင်ႇတၢၼ်ႇဢၼ်ႁဝ်းလႆႈမႃးႁႃလွင်ႈတၢင်း ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ်လႆႈၼၼ်ႉၼႆၵေႃႈ ဢၼ်ၼႆႉၵေႃႈ ႁႂ်ႈလႆႈၶတ်းၸႂ်ႁင်းၽႂ်ႁင်းမၼ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးသွၵ်ႈတႄႇ ပွင်ႇဝႃႈ ႁဝ်းဢမ်ႇမီးသင်ဢႃႈဝႃႈ မိူဝ်ႈလဵဝ်ၼႆႉ တီႈဝႃႈမီးလွင်ႈတၢင်းၵႃႉတၢင်းၶၢႆၵေႃႈ ဢမ်ႇမီးဢႃႈ။ တီႈၵႂႃႇဢုပ်ႇလွင်ႈတၢင်းၵႃႉတၢင်းၶၢႆ လွင်ႈတၢင်းဝၸီႇတုၸရိူၵ်ႈၵေႃႈဢမ်ႇမီး၊ ၵႃႇယတုၸရိူၵ်ႈၵေႃႈဢမ်ႇမီး၊ မၼေႃးတုၸရိူၵ်ႈၵေႃႈဢမ်ႇမီးဢႃႈ။ ၵွပ်ႈပိူဝ်ႈသင်လႃႇၼႆ ပေႃးႁဝ်းယူႇၸွမ်းႁေႃၸွမ်းႁိူၼ်း ယူႇၸွမ်းလွင်ႈတၢင်းၵႃႉတၢင်းၶၢႆၼၼ်ႉၼႆ ဢၼ်ဝႃႈမၼ်းၽိတ်းၼႆႉ မၼ်းဢမ်ႇမီးဢႃႈ၊ မၼ်းတိုၼ်းၽိတ်းယူႇတိၵ်းတိၵ်း။ မၼေႃးတုၸရိူၵ်ႈ ဢၼ်ဝႃႈၼၼ်ႉ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈ တႃႇဢၼ်ၽိတ်းသိၼ်ၽိတ်းထမ်းၼႆႉ မၼ်းၶႂ်ႈဝႄႈယၢပ်ႇၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးယဝ်ႉၼႆ ၼင်ႇလႄႈ သိၼ်သီႇလႁဝ်း မၼ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉၼႆၵေႃႈ ႁဝ်းၵေႃႈလႆႈၶၢမ်ႇဢဝ် သိၼ်သီႇလ သိၼ်ပႅတ်ႇ သိၼ်ၵဝ်ႈ ၼင်ႇလႄႈ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ် ၼင်ႇလႄႈ တေဢမ်ႇမီးၸႂ် တိတ်းၸႂ်ၸပ်းၸႂ်ပႅၼ်ႇ ဢဝ်တၢမ်မီးတၢမ်ၵိူတ်ႇ ပိူၼ်ႈလႆႈလဵင်ႉလူလုမ်းလႃး ဝေႇယႃႇဝိၸ်ႉၸၶဝ် ၸဝ်ႈတႃႇၼႁဝ်းၶဝ် ပိူၼ်ႈလႆႈလူႇလႆႈတၢၼ်း ပိူၼ်ႈလႆႈႁဵတ်းၸိူင်ႉႁိုဝ်ၼႆၵေႃႈ ၵႃႈလႆႈၵိၼ်ၵႂႃႇတၢမ်မီးတၢမ်ၵိူတ်ႇ တေႁႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း ၶႂ်ႈယၢၵ်ႇႁႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း မၼ်းတိုၼ်းပဵၼ်လႆႈၼၼ်ႉ။ မၢင်ပွၵ်ႈႁဝ်းၸိူၵ်ႈၸဵမ်း ပိူၼ်ႈသမ်ႉသႂ်ႇၸၢင်၊ မၢင်ပွၵ်ႈႁဝ်းၸိူၵ်ႈၸၢင် ပိူၼ်ႈသမ်ႉသႂ်ႇၸဵမ်း မၼ်းမိူၼ်ၼင်ႇဢလူဝ်ႇၵၢင်ၸႂ်ႁဝ်းလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵိၼ်ၵွပ်ႈပိူဝ်ႈလူဝ်ႇႁႂ်ႈႁဝ်းယူႇၵႂႃႇၸိူင်ႉၼၼ်ၵူၺ်း၊ ဢမ်ႇၸႂ်ႈဝႃႈ ယူႇယဝ်ႉတေလႆႈၵိၼ်ၵူႈၶိင်ႇၵူႈၶၢဝ်းယၢမ်း ဢမ်ႇၸႂ်ႈၼႆ။ ဢၼ်ၼႆႉပွင်ႇဝႃႈ ႁဝ်းမႃးၶတ်းတူဝ်ၶတ်းၸႂ်ႁဝ်း ဢဝ်တၢမ်မီးတၢမ်ၵိူတ်ႇ မီးၵိူဝ်ၵေႃႈ လႆႈၵိၼ်ၵႃႈႁိုဝ်ၵႂႃႇ တေႃႇတေၵိၼ်ယူႇၵႂႃႇ ၵွပ်ႈပိူဝ်ႈဢဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇၼႆႉ လွတ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ ၼင်ႇလႄႈ ပေႃးတေပဵၼ်ၽွၼ်းလီတႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆလႄႈ ၸင်ႇဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ၼႂ်းသၢမ်ပိူင်သၢမ်ဢၼ်ၼၼ်ႉ ၼႆႉမၼ်းယူႇၼႂ်းၵုင်ႇသိၼ်ၼႃႇ။ သမ်ႇမႃႇဝႃႇၸႃႇ ဢဝ်တၢမ်မီးတၢမ်ၵိူတ်ႇ ႁဝ်းဢမ်ႇၵႂႃႇၸီႉၵႂႃႇသင်ႇပိူၼ်ႈဝႃႈ သိုဝ်ႉဢၼ်ၼၼ်ႉမႃးလႄႈ သိုဝ်ႉဢၼ်ၼႆႉမႃးလႄႈ ႁဝ်းၶႂ်ႈၵိၼ်မဵဝ်းၼၼ်ႉၼႃႇ ၶႂ်ႈၵိၼ်မဵဝ်းၼႆႉ ဢၼ်ၼၼ်ႉႁဝ်းၵေႃႈ လွတ်ႈလွတ်ႈလႅဝ်းလႅဝ်း ဢဝ်တီႈဢၼ်ပိူၼ်ႈႁဵတ်းမႃးၸိုဝ်ႈၵေႃႈ ၵိၼ်တၢမ်သၽႃႇဝတီႈမၼ်းပဵၼ်ယူႇ ဢမ်ႇၵႂႃႇၼိတ်ႈဢသၢၵ်ႈသၢႆၸႂ်ပိူၼ်ႈ မၼ်းၸင်ႇလႆႈၶိုၼ်ႈၸိုဝ်ႈဝႃႈပဵၼ်သမ်ႇမႃႇဝႃႇၸႃႇ။ သမ်ႇမႃႇၵမ်ႇမၼ်ႇတၼႆႉ ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃး၊ ႁဝ်းဢမ်ႇလူဝ်ႇၵႂႃႇႁဵတ်းၵၢၼ်ၵႃႉၵၢၼ်ၶၢႆ။ ၵၢၼ်ဢၼ်ႁဝ်းထုၵ်ႇလီႁဵတ်းၼႆႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း တီႈတၢမ်ႇမၼ်းၼႆႉ ပဵၼ်ၵၢၼ်ႁဝ်း။ ၼႆႉၸင်ႇလႆႈၶိုၼ်ႈၸိုဝ်ႈဝႃႈပဵၼ် သမ်ႇမႃႇၵမ်ႇမၼ်ႇတ။ ၵၢၼ်ႁဵတ်းၵေႃႈၸိုဝ်ႈၸႂ်ႈဝႃႈ တၢင်းလၢတ်ႈၼၼ်ႉၼႆၵေႃႈ ၸိုဝ်ႈၸႂ်ႈ သမ်ႇမႃႇဝႃႇၸႃႇ။ ဢမ်ႇၸႂ်ႈဝႃႈ ႁဝ်းမႃးယူႇတီႈပၢင်ၵျၢင်ႉတိုဝ်းၵမ်တြႃးၼႆႉၼႆႉ သမ်ႉၶိုၼ်းဢုပ်ႇလွင်ႈ ဢၼ်မၼ်းလႆႈလွင်ႈလႆႈတႃ ဢုပ်ႇလွင်ႈၵႃႉလွင်ႈၶၢႆ ဢုပ်ႇလွင်ႈပၢႆးမၢၵ်ႈမီးလီပဵၼ် ဢုပ်ႇလွင်ႈၵူၼ်းၼႆႉၵူၼ်းၼၼ်ႉၼႆႉ ဢမ်ႇမီးဢထိပ်ႉပႄႇၽွၼ်းလီသင်။ ႁဝ်းလူဝ်ႇထၢမ်ၵၼ်လွင်ႈတြႃး လူဝ်ႇဢုပ်ႇၵၼ်လွင်ႈတြႃး ၸင်ႇလႆႈၶိုၼ်ႈၸိုဝ်ႈဝႃႈပဵၼ်သမ်ႇမႃႇဝႃႇၸႃႇ။ ၵၢၼ်တီႈဢၼ်ႁဝ်းႁဵတ်းယူႇၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉ။ ၵေႃႈၼႂ်းသမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၼႆႉၵေႃႈ ပေႃးႁဝ်းယူႇပဵၼ်ႁေႃပဵၼ်ႁိူၼ်းတႄႉၵေႃႈ ႁဝ်းလူဝ်ႇလဵင်ႉၼႃႇ ဢသၢၵ်ႈသၢႆၸႂ် လူဝ်ႇႁဵတ်းလူဝ်ႇႁၢၼ်ၼႃႇ။ ၵၢင်ၼႂ်ၸဝ်ႉမႃးၵေႃႈ ထုၵ်ႇလီၵႂႃႇသူၼ်ၵေႃႈၵႂႃႇ ထုၵ်ႇလီၵႂႃႇၵၢတ်ႇၵေႃႈၵႂႃႇ ထုၵ်ႇလီၵႂႃႇၼႃးၵေႃႈၵႂႃႇ ထုၵ်ႇလီၵႂႃႇတီႈလႂ်ၵေႃႈၵႂႃႇ ၵွပ်ႈပိူဝ်ႈလူဝ်ႇႁႃမႃးလဵင်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်တီႈဝႃႈမၼ်းၼၼ်ႉၼႆႉ မၼ်းၵႆႉၽိတ်း။ မိူၼ်ၼင်ႇႁဝ်းၵႂႃႇၶုတ်းသူၼ် ၶုတ်းႁႆႈ ၶုတ်းၼႃးၼၼ်ႉ ဢမ်ႇသင်ႇထုၵ်ႇၵႂႃႇၶုတ်းၺႃး မူတ်ႉပူတ်ႇမူင်ႈမႅင်းၵေႃႈ ပဵၼ်ဢၵုသူဝ်ႇၼင်ႇၵဝ်ႇၼႃႇ။ ႁဝ်းၵႂႃႇၸွမ်းတႃႈၸွမ်းတၢင်း ၼၼ်ႉၵေႃႈ ႁဝ်းၶဝ်ႈၵၢတ်ႇၶဝ်ႈသင်ၵေႃႈ ႁဝ်းၵႂႃႇပႅတ်ႉၵႂႃႇလႅၼ်ၸိူဝ်းၼၼ်ႉၵေႃႈ ပဵၼ်ဢၵုသူဝ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၵေႃႈ မၼ်းၵေႃႈလွတ်ႈလွတ်ႈလႅဝ်းလႅဝ်း။ ႁဝ်းဢမ်ႇၸႂ်ႈဝႃႈလူဝ်ႇလဵင်ႉဢသၢၵ်ႈသၢႆၸႂ်ႁဝ်းၵႂႃႇ ၵွပ်ႈပိူဝ်ႈ ပုၼ်ႈတႃႇဢၼ်ႁဝ်းတေလႆႈၵိၼ်လႆႈသုင်းယူႇၼၼ်ႉၼႆၵေႃႈ မၼ်းၵေႃႈမီးယူႇယဝ်ႉ ၼႂ်းၶိင်ႇၶၢဝ်းၶၢဝ်းယၢမ်း ဝၼ်းလႂ်သွင်ပွၵ်ႈ ၵၢင်ၼႂ်ၸဝ်ႉဢေႃႈ ၵၢင်ဝၼ်းမႃးဢေႃႈ ႁဝ်းၵေႃႈဢမ်ႇလူဝ်ႇလႆႈၵႂႃႇသုၵ်ႉယုင်ႈ လွင်ႈဢၼ်ၵၢၼ်တႃႇတေ ၵူဝ်ဢမ်ႇလႆႈၵိၼ်လႆႈဝႃႈ ၵူဝ်ဢိုပ်းၵူဝ်ယၢၵ်ႇ မၼ်းဢမ်ႇမီးယဝ်ႉလႃႈ။ ၵွပ်ႈပိူဝ်ႈၼၼ်ၼႃႇ ထိုင်တၢၼ်ႇဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ မၼ်းလွၼ်ႉလွၼ်ႉလႅဝ်းလႅဝ်း ႁဝ်းထၢင်ႇႁၢင်ႈလႆႈႁဵတ်းလီလီ လူဝ်ႇလႆႈမီးလွင်ႈတၢင်းမႆႈတၢင်းႁွၼ်ႉ လူဝ်ႇမႆႈၸႂ်လွင်ႈတေႁဵတ်းၶဝ်ႈႁဵတ်းၽၵ်း ၸဝ်ႈဝေႇယႃႇဝၸ်ႉၸၶဝ် ပေႃႈၶူဝ်းမႄႈၶူဝ်းၶဝ် ၸဝ်ႈတႃႇၼသတ်ႉထႃးၶဝ်ၼႆၵေႃႈ ပိူၼ်ႈႁူမ်ႁူမ်ၸူမ်းၸူမ်းၼႆလႄႈလူႇ ဢၼ်ၼႆႉႁဝ်းၵေႃႈလူဝ်ႇႁူမ်ႁူမ်ၸူမ်းၸူမ်း မႃးႁဵတ်းၵၢၼ်တြႃးႁဝ်းၵႂႃႇတိၵ်းတိၵ်းၵူၺ်း ႁဝ်းဢမ်ႇလူဝ်ႇမီးလွင်ႈတၢင်းမႆႈဢူၵ်းမႆႈၸႂ်သင်ဢႃႈ မၼ်းလွၼ်ႉလႅဝ်းၵႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ လႆႈဝႃႈ ၶိင်ႇၶၢဝ်းၶၢဝ်းယၢမ်း ဢၼ်တီႈႁဝ်းလႆႈမႃးပိုတ်ႇပၢင်တြႃးၼႆႉၼႆႉ မၼ်းပဵၼ်ဢၼ်သၢင်ႇထုၵ်ႇတႄႉတႄႉ ဢၼ်တၢၼ်ႇႁဝ်းတေၶတ်းၸႂ်ၵႂႃႇ ဢမ်ႇၸၢင်ႈဝႃႈ ၶိင်ႇၶႃႇလၶၢဝ်းယၢမ်းၼၼ်ႉ တႃႇတေလႆႈမၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ မၼ်းမီးၶိင်ႇမီးၶၢဝ်းမီးယၢမ်းဝႃႈ မိူၼ်ၼင်ႇႁဝ်းဝႃႈပဵၼ်ပၵတိသႃႇဝၵၼႆႉ ပေႃးမၼ်းၶႂ်ႈလႆႈမႃး ၵမ်းၵႆႉဢမ်ႇတၼ်းႁူႉတူဝ် ပေႃးမိူဝ်ႈလႂ်ႁဝ်း ပေႉတူဝ်ပေႉၸႂ် ၸုၼ်ႉတူဝ်ၸုၼ်ႉၸႂ်လႆႈယဝ်ႉၵေႃႈ ၵမ်းၵႆႉ ႁွတ်ႈၵမ်းလဵဝ်ဢႃႈ။ ႁဝ်းၸုၼ်ႉၶၼ်ႇထႃႇလႆႈ ဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၵေႃႈ ႁွတ်ႈထိုင်ၵမ်းလဵဝ်ဢႃႈ။ မၼ်းဝႆးၼႃႇ ပေႃးမၼ်းၶႂ်ႈလႆႈမႃး ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်း။ ဢၼ်ႁဵတ်းၼႆႉ မၼ်းယၢပ်ႇဢိတ်းၼိုင်ႈ မိူၼ်ႁဝ်းပုၵ်ႇၶဝ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းပုၵ်ႇမိူဝ်ႈၼႆႉ တေလႆႈၵိၼ်ၵမ်းလဵဝ်လူး။ မိူၼ်တၵႃႇႁဝ်းၶဝ် ပဵၼ်ၵူၼ်းႁဵတ်းႁႆႈႁဵတ်းၼႃး ပဵၼ်ၵူၼ်းႁဵတ်းႁႆႈႁဵတ်းသူၼ် ပဵၼ်ၵူၼ်းၵႃႉၵူၼ်းၶၢႆၵေႃႈ မိူၼ်ၵၼ်ၼႃႇ။ ဢမ်ႇၸႂ်ႈဝႃႈ သိုဝ်ႉမႃးမိူဝ်ႈၼႆႉလႄႈ ပေႃးၶၢႆလႆႈၼမ်ႉမျၢတ်ႈၵမ်းလဵဝ် ဢမ်ႇၸႂ်ႈလူး။ သိုဝ်ႉမႃးမၢင်ပွၵ်ႈ ဢဝ်ၵႂႃႇပိူၼ်ႈသမ်ႉၸိုၵ်းၼႃႇ။ ဢမ်ႇၸႂ်ႈၵိုင်ႉၵၢင်ႉတေလႆႈလူင်းငိုၼ်း ဢၼ်ႁဝ်းပဵၼ်ၵူၼ်းၵႃႉၶၢႆၵေႃႈ မိူၼ်ၵၼ်ၼင်ႇၵဝ်ႇ။ သိုဝ်ႉမႃးၵေႃႈ ႁဝ်းတေလႆႈလူင်းတိုၼ်းတႄႇဢလၢင်းၵွၼ်ႇၼႃႇ။ ၵႃႈၸူဝ်ႈတေလႆႈငိုၼ်းမႃးၼႆႉၵေႃႈ ၵႂႃႇမိူင်းၼႆႉမိူင်းၼႃႈ ပေႃးဢမ်ႇလႆႈယိုတ်းလႆႈၵိုတ်းလႆႈလိုဝ်ႈ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ်ယွၼ်ႉမၼ်းၼႃႇ။ ပေႃးဢမ်ႇမီးၶိင်ႇၶႃႈၶၢဝ်းယၢမ်းလႆႈလိုဝ်ႈလႆႈသဝ်းၼႃႇ 2-3 ဝၼ်းမႃး ပေႃးလူဝ်ႇမႃးဢဝ်ၶူဝ်းယဝ်ႉ ပေႃးဢဝ်ယဝ်ႉ ဢဝ်မိူဝ်းၶၢႆ ပေႃးသဵင်ႈယဝ်ႉၼႆ သမ်ႉလူဝ်ႇပွၵ်ႈမႃးဢဝ်ထႅင်ႈ။ တူဝ်ၸဝ်ႈၵဝ်ႇၵေႃႈ ယင်းဢမ်ႇပေႃးလႆႈလိုဝ်ႈၼႃႇ ၵႃႈၸူဝ်ႈတေလႆႈငိုၼ်းမႃး ၵႃႈၸူဝ်ႈတေလႆႈၼမ်ႉမျၢတ်ႈၵေႃႈ မၢင်ပွၵ်ႈပိူၼ်ႈသမ်ႉၸိုၵ်းထႅင်ႈ။ မၢင်ပွၵ်ႈၵေႃႈ ၸိုၵ်းဢၼ်ႁူဝ်လိူၼ်ႁူဝ်ပီမၼ်းၼႃႇ။ ဢၼ်ႁဝ်းၼႆႉ ႁဝ်းၵႂႃႇၸိုၵ်းပိူၼ်ႈ ႁဝ်းဢမ်ႇႁတ်းၸိုၵ်းလူး။ ၵွပ်ႈပိူဝ်ႈၼၼ်ၼႃႇ ၵႃႈၸူဝ်ႈတေလႆႈငိုၼ်းမႃး လႆႈၼမ်ႉမျၢတ်ႈမၼ်းမႃးၵေႃႈ ၸႂ်ႉၶၢဝ်းယၢမ်းၼမ်ၼင်ႇၵဝ်ႇ။ မိူၼ်ႁဝ်းႁဵတ်းႁႆႈႁဵတ်းၼႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ပုၵ်ႇမိူဝ်ႈၼႆႉလႄႈ မၼ်းတေၶိုၼ်ႈမႃးလႆႈၵိၼ်ၵမ်းလဵဝ် ဢမ်ႇၸႂ်ႈ။ ၵွပ်ႈပိူဝ်ႈသင်ဢႃႈ တၢၼ်ႇႁဝ်းတေႁဵတ်းၼႃး တေလႆႈပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢမ်ႇၸႂ်ႈၶိင်ႇပိူၼ်ႈႁဵတ်းၵေႃႈႁဵတ်းၵေႃႈ မၼ်းၵေႃႈဢမ်ႇၶိုၼ်ႈဢႃႈ ၼႃးၼၼ်ႉ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ၼမ်ႉမီးမႃးယဝ်ႉၼႆၵေႃႈ ပိူၼ်ႈတေၸၢင်ႈႁဵတ်းလူး။ ထိုင်ယႃႇတီႇဢုတု ၶၢဝ်းယၢမ်းပိူၼ်ႈလူဝ်ႇပုၵ်ႇ ပိူၼ်ႈလူဝ်ႇသွမ်ႈ လူဝ်ႇဢဝ်ၼမ်ႉၶဝ်ႈၼႃးမႃးၼႆႉ ပေႃးၶဝ်ႈယဝ်ႉ ဢဝ်ၸေႈဝႆႉ ပေႃးၸေႈယဝ်ႉ သမ်ႉလူဝ်ႇထႆပၼ် လူဝ်ႇမႃႇ လူဝ်ႇထႆပၼ် ၶဝ်ႈၼၼ်ႉၵေႃႈ သမ်ႉလူဝ်ႇဝၢၼ်ႇၵႃႈပၼ်ထႅင်ႈ။ ပေႃးမၼ်းလႆႈယဝ်ႉၼႆ ၸင်ႇတေဢဝ်မႃးပုၵ်ႇသွမ်ႈ။ ပေႃးဝၢၼ်ႇၵႃႈလႆႈမႃးယဝ်ႉၵေႃႈ သမ်ႉတေလႆႈလုမ်းလႃးမၼ်းထႅင်ႈ။ ပေႃးယိူဝ်ႈယႃဢွၵ်ႇ သမ်ႉတေလႆႈႁူၵ်း တေလႆႈလုမ်းလႃးမၼ်း။ မၢင်ပွၵ်ႈ သမ်ႉတေလႆႈႁူတ်းယႃပၼ်မၼ်း ၼင်ႇႁိုဝ်လႄႈ မၼ်းပေႃးတေဢမ်ႇမီးမႅင်းမီးသင် မႃးယႃႉမႃးၵဝ်းၼၼ်ႉ။ ၸႂ်ႉၶၢဝ်းယၢမ်းဢၢၼ်ႇႁူဝ်လၢႆလိူၼ်မၼ်းလူး။ ၵႃႈၸူဝ်ႈၶဝ်ႈတေလႆႈလိူင်မႃး တေလႆႈပၢတ်ႇၼၼ်ႉ မၢင်ပွၵ်ႈ ၼမ်ႉႁႅင်းပူၼ်ႉ တေဢဝ်ထူမ်ႈပႅတ်ႈလႄႈ ၶဝ်ႈယၢမ်းၼမ်ႉပႅတ်ႈလႄႈၵေႃႈ ငၢႆႈငၢႆႈၵၼ်ၼင်ႇၵဝ်ႇ။ ၵႃႈၸူဝ်ႈတေလႆႈၶဝ်ႈမႃးၼႆႉၵေႃႈ 1 မဵတ်ႉ 1 ဢၼ်ၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ မၼ်းၸႂ်ႈဝႃႈလႄႈ ၵိုင်ႉၵၢင်ႉလႄႈ ပုၵ်ႇမိူဝ်ႈၼႆႉ လႆႈၵိၼ်မိူဝ်ႈၼႆႉၵမ်းလဵဝ် ဢမ်ႇပဵၼ်လႆႈၼႃႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈၶၢဝ်းယၢမ်းဢၼ်ႁဝ်းႁဵတ်းၵၢၼ်ၼႆႉၵေႃႈ မၼ်းၶယၢပ်ႇဝႆႉယူႇ။ ၵွပ်ႈပိူဝ်ႈတၢၼ်ႇႁဝ်းတေႁတ်းၸုၼ်ႉတူဝ်ၸုၼ်ႉၸႂ်ၼၼ်ႉ ၵွပ်ႈပိူဝ်ႈႁဝ်းတိတ်းၸပ်းၵပ်းမႃးႁိုင် ႁဝ်းႁၵ်ႉမၼ်းၼႃႇလႄႈ တၢၼ်ႇႁဝ်းတေပွႆႇၽႃႈဝၢင်းမၼ်းလႆႈၼၼ်ႉ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ မိူၼ်ႁဝ်းမီးလုၵ်ႈမီးလၢၼ်ၼၼ်ႉၼႃႇ ႁဝ်းလဵင်ႉလူလုမ်းလႃးမႃး တင်ႈတႄႇဢုမ်ႈတွင်ႉမႃး ယႂ်ႇမႃး ၵႃႈၸူဝ်ႈတေၵႂႃႇၽၢၵ်ႇဝႆႉတီႈဢၼ်ႁူင်းသွၼ်လိၵ်ႈၼႆၵေႃႈ ယင်းဝူၼ်ႉၵႂႃႇဝူၼ်ႉမႃးၵွၼ်ႇၼႃႇ။ ၵူဝ်ပိူၼ်ႈပေႉၵိၼ် ၵူဝ်ပိူၼ်ႈပေႃႉ ပိူၼ်ႈပုပ်ႉပိူၼ်ႈတီ ၵူဝ်ဢမ်ႇလႆႈၵိၼ်လီ ၵူဝ်ဢမ်ႇလႆႈၼုင်ႈလီ ၵူဝ်သႃႇမႃႉၶဝ်ဢမ်ႇတူၺ်းၼႆ ႁဝ်းၵေႃႈယင်းပဵၼ်လွမ်လၵ်းဢၼ်မႆႈၸႂ်ယူႇ။ ႁဝ်းမီးလုၵ်ႈမီးလၢင်း ပဵၼ်ၵူၼ်းၸၢႆးၵေႃႈယဝ်ႉ ဢဝ်ပဵၼ်သမၼေႇ ၵႂႃႇသွၼ်လိၵ်ႈ ၼႂ်းတိုၵ်းသွၼ်လိၵ်ႈၼႆၵေႃႈ ႁိုင်ႁိုင်ႁဝ်းယင်းၵႆႉၵႂႃႇၸႂ်ယူႇၼႃႇ ပဵၼ်ႁိုဝ်ၵေႃႈဢမ်ႇႁူႉၼေႃႈ လုၵ်ႈၵဝ်ၼႆႉ ၸွင်ႇမၼ်းလႆႈယူႇလီယူႇႁႃႉ ၸွင်ႇလႆႈၼုင်ႈလီယူႇႁႃႉ ၸွင်ႇလႆႈၵိၼ်လီယူႇႁႃႉ ၸွင်ႇလိူဝ်ဝႃႈ ၵမ်းဝႃႈယၢပ်ႇဢဝ်ႁႃႉၼႆ ႁဝ်းယင်းလွမ်မႆႈၸႂ်ယူႇၼႃႇ။ ၵမ်းၼႆႉ ထိုင်တီႈယႂ်ႇမႃး ပဵၼ်ဝႃႇပဵၼ်သၢဝ်ၼႆၵေႃႈ ႁဝ်းၵေႃႈသမ်ႉၼင်ႇႁိုဝ်လႄႈ လုၵ်ႈႁဝ်းၼၼ်ႉ ပေႃးတေလီၼၼ်ႉ ႁဝ်းၵေႃႈသမ်ႉလိူၵ်ႈပၼ် ၵေႃႉပၼ်ၵူႈ ႁႃၵူၼ်းလီပၼ် ၵူၼ်းဢၼ်ဢမ်ႇလီ ဢမ်ႇသၢင်ႇထုၵ်ႇၼၼ်ႉၼႆၵေႃႈ ႁဝ်းၵေႃႈဢမ်ႇၶႂ်ႈပၼ်ဢဝ်ဢႃႈ။ ၵွပ်ႈပိူဝ်ႈႁဝ်းႁၵ်ႉၼႃႇလႄႈ ႁဝ်းၵေႃႈတူၺ်းတူၺ်းလႄႈ ၸွင်ႇတေပၼ်ၼႆၼႃႇ။ ၵွပ်ႈပိူဝ်ႈႁဝ်းလုမ်းလႃး မိူၼ်ၼင်ႇမၢၵ်ႇတႃ မိူၼ်ၼင်ႇႁူၺ်ႇၵႅဝ်ႈႁူၺ်ႇသႅင်ၼၼ်ႉၼႃႇ။ မိူၼ်ၼင်ႇမၢၵ်ႇတႃႁဝ်းၼၼ်ႉၼႃႇ တၢင်းႁၵ်ႉ ဢၼ်ႁၵ်ႉလုၵ်ႈ ဢၼ်ႁဝ်းပဵၼ်ပေႃႈမႄႈၼၼ်ႉ ၵွပ်ႈပိူဝ်ႈပေႃႈမႄႈၼၼ်ႉၵေႃႈ ၶႂ်ႈႁႂ်ႈလုၵ်ႈၼၼ်ႉလႆႈလီဢႃႈ။ ၵွပ်ႈပိူဝ်ႈၼၼ်လႄႈ တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵႃႈၸူဝ်ႈဢၼ်ႁဝ်းတေၸုၼ်ႉ တေႁတ်း တေၽႃႈဝၢင်းလႆႈၼၼ်ႉၵေႃႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵူၺ်းၵႃႈ ယႃႇပေသေလၢႆ။ ဢၼ်ႁဵတ်းၵၢၼ်တြႃးၼၼ်ႉ ႁဝ်းလူဝ်ႇလႆႈႁတ်းၸုၼ်ႉၼႃႇ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ပေႃးႁဝ်းဢမ်ႇၶႂ်ႈလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ ႁဝ်းလူဝ်ႇၸုၼ်ႉၼႃႇ၊ ယႃႇပေႁၵ်ႉမၼ်းပူၼ်ႉ။ ၵွပ်ႈပိူဝ်ႈႁဝ်းၸွမ်းမူၵ်းၸွမ်းၸႂ်မၼ်းမႃးသေႇသေႇၼၼ်ႉၼႃႇ။ ဢၼ်ၼႆႉ ႁဝ်းသမ်ႉတေလႆႈမႃးၽိုၵ်းတႃႇတေၸုၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဵတ်းၵၢၼ်တြႃးၼၼ်ႉၵေႃႈ မၼ်းပိူင်ႈမိူၼ်ၼင်ႇႁဝ်းမီးလုၵ်ႈမီးလၢင်း၊ မၼ်းပိူင်ႈမိူၼ်ၼင်ႇႁဝ်းႁဵတ်းႁႆႈႁဵတ်းသူၼ်၊ မၼ်းပိူင်ႈမိူၼ်ၼင်ႇႁဝ်းႁဵတ်းၼႃး ႁဵတ်းတၢင်းၵႃႉတၢင်းၶၢႆၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းႁဵတ်းၵၼ်လႆႈငၢႆႈငၢႆႈ၊ ယိူင်ႈၵၼ်ၵေႃႈဢမ်ႇလႆႈ။ မဵဝ်းၵူၼ်းယၢမ်ႈႁဵတ်းၼႃး မႃးႁႂ်ႈႁဵတ်းၼႃးၵေႃႈ ႁဵတ်းဢမ်ႇလႆႈ။ မဵဝ်းၵူၼ်းယၢမ်ႈၵႃႉၶၢႆ ႁႂ်ႈၵႂႃႇၵႃႉၶၢႆၵေႃႈ မၼ်းဢမ်ႇႁဵတ်းလႆႈ။ ၵွပ်ႈပိူဝ်ႈၼၼ် ၵႃႈၸူဝ်ႈတေလႆႈၽူၼ်မၼ်းမႃး ၵႃႈၸူဝ်ႈတေလႆႈၵိၼ်ၶဝ်ႈ ၵႃႈၸူဝ်ႈတေလႆႈပၢတ်ႇၶဝ်ႈၵေႃႈ ၸႂ်ႉၶၢဝ်းယၢမ်းဢၢၼ်ႇႁူဝ်လိူၼ်မၼ်း ဢၢၼ်ႇႁူဝ်ၶိုင်ႈပီၵွၼ်ႇ။ ပေႃးဝၢႆးသေ လိူၼ် 5 မႃးယဝ်ႉၼႆ လိူၼ် 6 မႃးယဝ်ႉၼႆ ပိူၼ်ႈဢဝ်ၼမ်ႉၶဝ်ႈၼႃႇ ၼမ်ႉၶဝ်ႈၵေႃႈ ၸႂ်ႉၶၢဝ်းယၢမ်း ပေႃးၶိုၼ်ႈတေႃႇထိုင်ဢွၵ်ႇဝႃႇပုၼ်ႉၼေႃႈ ၸင်ႇတေလႆႈပၢတ်ႇၼႃႇ ၶဝ်ႈၼႆႉ။ ၽူၼ်ၼႆႉ တေမႃးႁႅင်း မႃးႁႅင်းႁႃႉ မၢင်ပွၵ်ႈ ၵိုင်ႉၵၢင်ႉပၢတ်ႇလႄႈ ၽူၼ်ယမ်ႉယမ်ႉပႅတ်ႈႁႄႉၼႆ ၶဝ်ႈပေႃးငွၵ်ႈၼၼ်ႉၼႃႇ ၶဝ်ႈပေႃးသႃးၼၼ်ႉၼႃႇ။ ဢၼ်ၼႆႉၵေႃႈ ၵႃႈၸူဝ်ႈတေလႆႈၶဝ်ႈၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ တေလႆႈၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်း ယွၼ်ႉပိူဝ်ႈသင်လႄႈ တေလႆႈၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်းလႃႇ ဝႃႈၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ႁဝ်းတိတ်းၸပ်းၵပ်းမၼ်း ႁဝ်းႁၵ်ႉမၼ်းၼႃႇပူၼ်ႉတီႈၼႃႇလႄႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၼၼ်ႉ ႁဝ်းပေႃးႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၵူႈပိူင်ဢႃႈ ၼင်ႇႁိုဝ်လႄႈ မၼ်းတေႁၢႆၸဵပ်း ႁၢႆၵႅၼ်ႇ ႁၢႆသႅပ်ႇ ႁၢႆမႆႈၼႆႉ ထၢင်ႇၵူႈၸိူဝ်ႉၵူႈလွင်ႈၵူႈပိူင်ဢႃႈ။ မၢင်ပွၵ်ႈ ဢဝ်ယႃႈၵိၼ်ၵေႃႈဢမ်ႇႁၢႆ ႁဵတ်းၵႂႃႇႁဵတ်းမႃးၼႆႉ ဢၼ်ၼၼ်ႉႁဵတ်းပၼ် ဢၼ်ၼၼ်ႉႁဵတ်းပၼ်ယဝ်ႉၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၼႆႉၵေႃႈ မၼ်းၵေႃႈမီးလၢႆသၢမ်သႅၼ်ပိူင်ဢႃႈ။ တီႈတႄႉ မၼ်းပဵၼ်သၽႃႇဝထၢတ်ႈတၼ်း လိၼ်ၼမ်ႉလူမ်းၾႆးၼႃႇ။ ပေႃးလိၼ်ၼႆႉ ပေႃးမၼ်း မိူဝ်ႈမၼ်းပဵၼ်သင်တႄႉၵေႃႈ မၼ်းလီယူႇ၊ ပေႃးမိူဝ်ႈမၼ်းၵူတ်ႇ မၼ်းၵေႃႈလိူဝ်ၸႂ်ဢႃႈ။ မၼ်းလိူၵ်ႈတီႈလိူၵ်ႈတၢင်းဢႃႈ။ ပေႃးမၼ်းၵူတ်ႇ မၼ်းလူႉ မၼ်းပင်းမႃးၵေႃႈ ၶၢၼ်ၸႂ်ဢႃႈ လိၼ်ၼၼ်ႉ။ ပေႃးမၼ်းယူႇႁင်းမၼ်းၶေႃၶေႃၵေႃႈ ဢမ်ႇပဵၼ်သင်၊ ၸႂ်ႉဢၵျူဝ်းမၼ်းၵေႃႈ လႆႈၼမ်ၼင်ႇၵဝ်ႇ။ ၶုတ်းႁဵတ်းမၢၵ်ႇဢုတ်ႇၵေႃႈလႆႈ၊ ၶုတ်းဢဝ်ၸႂ်ႉတႂ်ႈၸႂ်ႉၼိူဝ်ၵေႃႈ လႆႈတင်းၼမ်၊ ပုၵ်ႇသွမ်ႈၵေႃႈ လႆႈတင်းၼမ်။ ပေႃးမိူဝ်ႈမၼ်းလူႉ မၼ်းၵွႆ မၼ်းပင်းမႃး လိၼ်ဢၼ်ဝႃႈၼၼ်ႉ မၼ်းၵႂႃႇသဵင်ႈသဵင်ႈဢႃႈ။ ႁဵတ်းသင်ဝႆႉၵေႃႈ လွႆတိုင်းလွႆ၊ တၢင်းၼိုင်ႈတၢင်းၵေႃႈ ပေႃးလူမ်ႇပေႃးပင်းမူတ်းဢႃႈ။ ပေႃးမိူဝ်ႈမၼ်းလူႉမၼ်းၵွႆမႃးၵေႃႈ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ ၼမ်ႉၼၼ်ႉၵေႃႈ ပေႃးမၼ်းယူႇႁင်းမၼ်းၶေႃၶေႃ မၼ်းၵိုၼ်းၼမ်ပူၼ်ႉၼႆၸိုင် ၸႂ်ႉဢၵျူဝ်းလႆႈၼမ်ၼင်ႇၵဝ်ႇ။ ဢၼ်လႂ်ၵေႃႈပဵၼ်ၼမ်ႉလူး။ လူဝ်ႇသုၵ်ႈ လူဝ်ႇသူၺ်ႈ လူဝ်ႇဢၢပ်ႇ လူဝ်ႇၵိၼ် လူဝ်ႇသုင်း လူဝ်ႇၸႂ်ႉ လူဝ်ႇသွႆ မၼ်းၵေႃႈပၼ်ဢၵျူဝ်းတင်းၼမ်ၼင်ႇၵဝ်ႇ ၼမ်ႉၼၼ်ႉ။ ပေႃးဝႃႈမၼ်းႁႅင်းပူၼ်ႉတီႈပူၼ်ႉတၢင်းမႃးၼႆၵေႃႈ သမ်ႉၼႃႇၼင်ႇၵဝ်ႇ ၼမ်ႉၼႆၵေႃႈ။ ဢဝ်ၼမ်ႉထူမ်ႈဝၢၼ်ႈထူမ်ႈမိူင်း ထူမ်ႈၵႂႃႇၵူႈတီႈၵူႈတၢင်း ထူမ်ႈႁႆႈထူမ်ႈသူၼ် ထူမ်ႈၼႃး ထူမ်ႈၶဝ်ႈ ၸိူဝ်းၼႆႉ ႁဝ်းၵေႃႈပဵၼ်မႃးၼႃႇ မိူဝ်ႈပီပူၼ်ႉမႃးၼၼ်ႉ။ ပေႃးမၼ်းႁႅင်းပူၼ်ႉတီႈၵေႃႈ ဢမ်ႇလီၼင်ႇၵဝ်ႇ ၼမ်ႉၼႆႉ ပေႃးမၼ်းလႆႈလူႉမႃးၵေႃႈ။ ၵူၺ်းၵႃႈ ပေႃးမၼ်းႁႅင်ႈလႃးလႃးၼႆၵေႃႈ သမ်ႉလိူဝ်ၸႂ်ၼင်ႇၵဝ်ႇ။ ပေႃးဢမ်ႇမီးၼမ်ႉလႃးလႃးၼႆၵေႃႈ မိူၼ်ၼင်ႇ ႁဝ်းမႃးပိုတ်ႇပၢင်တြႃးၵမ်းၼႆႉၼႃႇ ၵမ်းၵမ်းၼမ်ႉလပ်း ၵမ်းၵမ်းၼမ်ႉမွတ်ႇ ၵွပ်ႈပိူဝ်ႈတေႃႇမၼ်းၵမ်းႁၵ်းဢေႃႈ ၵမ်းတေႃႇမၼ်းလုတ်ႇဢေႃႈၼၼ်ႉၼႃႇ ပဵၼ်ဢၼ်ယၢပ်ႇတႄႉတႄႉ။ ၵူၼ်းဢၼ်ၶဝ်လႆႈလုမ်းလႃးတူၺ်းထိုင်ၼၼ်ႉၵေႃႈ ၶဝ်ပေႃးဢမ်ႇလႆႈၵိုတ်းလႆႈလိုဝ်ႈတီႈပိူၼ်ႈ ၵေႃႈလႆႈဝႃႈပဵၼ်ၵုသူဝ်ႇ ႁႂ်ႈမီးၸေႇတၼႃႇ။ ဢေႃႈ ဢၼ်ႁဝ်းလႆႈလုမ်းလႃး တႃႇယေႃးၵီႇ တႃႇၸဝ်ႈသင်ႇၶႃႇႁဝ်းၶဝ် လႆႈမႃးၶဝ်ႈပၢင်တြႃးၼႆႉၵေႃႈ ဝႆႉၸႂ်လီလီငၢမ်းငၢမ်းၼႆလႄႈ မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လီလီ လႆႈႁဵတ်းၵႂႃႇ မၼ်းႁၢႆၵႂႃႇတၢင်းလႂ်ၼင်ႇၵဝ်ႇ။ ၵၢၼ်တၢင်းလီၼႆႉ ၵူၼ်းဢမ်ႇႁူႉၵေႃႈ ၽီႁူႉ။ တၢင်းလီၼႆႉ မၼ်းဢမ်ႇၸၢင်ႈသိူင်ႇသိမ်း၊ တၢင်းၸႃႉၵေႃႈ ဢမ်ႇၸၢင်ႈသိူင်ႇသိမ်းၼင်ႇၵဝ်ႇ။ ဝၼ်းၼိုင်ႈ ၸဝ်ႉၸဝ်ႉ တေလႆႈႁပ်ႉ တေလႆႈၸၢမ်ႇၼင်ႇၵဝ်ႇ။ ႁဝ်းႁဵတ်းသင်ဝႆႉၵေႃႈ မၼ်းဢမ်ႇႁၢႆၵႂႃႇတၢင်းလႂ်။ ၾႆးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းယူႇႁင်းမၼ်းၶေႃၶေႃၼႆၵေႃႈ လီၼင်ႇၵဝ်ႇ။ ၸႂ်ႉလၢႆလၢႆၸိူဝ်ႉလၢႆလွင်ႈ မိူၼ်ၼင်ႇ ၾႆးၾႃႉ ၾႆးပီႇထီႇ ၾႆးသႅင်လႅတ်ႇ ၸိူဝ်းၼႆႉ။ ပေႃးမၼ်းယူႇႁင်းမၼ်း မၼ်းမႆႈပူၼ်ႉ မၼ်းတႅမ်ႇ မၼ်းဝၢႆးပူၼ်ႉ မၼ်းမႆႈပူၼ်ႉၵေႃႈ ယူႇလီယူႇ။ ၵူၺ်းၵႃႈ ပေႃးမၼ်းမႆႈပူၼ်ႉမႃးၼႆၵေႃႈ လိူဝ်ၸႂ်ၼင်ႇၵဝ်ႇ။ ၾႆးမႆႈထိူၼ်ႇမႆႈပႃႇ ၸိူဝ်းၼၼ်ႉ ၾႆးမႆႈႁေႃမႆႈႁိူၼ်း ၸိူဝ်းၼၼ်ႉၵေႃႈ လိူဝ်ၸႂ်ၼင်ႇၵဝ်ႇ။ ပေႃးၾႆးႁႅင်းပူၼ်ႉတီႈၼႃႇ ပေႃးလႅတ်ႇမႆႈႁႅင်းၼႃႇၵေႃႈ လိူဝ်ၸႂ်လူး။ ပေႃးမၼ်းႁႅင်းၼႃႇၵေႃႈ သမ်ႉၶႅမ်ႉၼင်ႇၵဝ်ႇဢႃႈ။ ပေႃးဢမ်ႇမီးလႃးလႃးၵေႃႈ သမ်ႉလီဝႃႈ ၾႆးၼႆႉၵေႃႈ ဢၼ်လႂ်ၵေႃႈ သမ်ႉလူဝ်ႇၾႆးၼႃႇၼေႃႈ၊ လူဝ်ႇႁုင် လူဝ်ႇၵႅင် ဝႃႈၸိူင်ႉၼႆ။ ပေႃးဢမ်ႇမီးၾႆးၵေႃႈ သမ်ႉဢမ်ႇပဵၼ်လႆႈဢႃႈ။ ပေႃးမၼ်းယူႇၵၢင်ၵၢင်ၼႆၵေႃႈ လီယူႇ၊ မၼ်းပဵၼ်ဢၵျူဝ်းတင်းၼမ်။ ပေႃး ပေႃးမိူဝ်ႈလႂ်မၼ်းၵႄႇပူၼ်ႉ မၼ်းႁႅင်းပူၼ်ႉၵေႃႈ သမ်ႉဢမ်ႇလီဝႃႈၼႆ၊ ႁႅင်းၼႃႇၵေႃႈ သမ်ႉဢမ်ႇလီဝႃႈ၊ ၵႄႇပူၼ်ႉၵေႃႈ သမ်ႉဢမ်ႇလီဝႃႈ၊ မၼ်းမိူၼ်ၼၼ်ၼႃႇ။ လူမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးမၼ်းယူႇႁင်းမၼ်းၶေႃၶေႃၼႆတႄႉၵေႃႈ မၼ်းႁဵတ်းႁႂ်ႈႁဝ်းၵတ်းယဵၼ်။ ပေႃးမၼ်းမႆႈမႃး လူမ်းထွင်ႇမႆႈၼႆႉ ဢမ်ႇၵတ်းပူၼ်ႉ ဢမ်ႇမႆႈပူၼ်ႉ ပိူၼ်ႈႁွင်ႉဝႃႈ သၽႃႇဝမၼ်းပႄႉလီ လူမ်းမၼ်းပႄႉလႆႈလီၼေႃႈၼႆ မၼ်းၵေႃႈၵတ်းယဵၼ်ၼႃႇ။ ပေႃးမႆႈမႃးၼႆ ႁဝ်းသမ်ႉပိုတ်ႇၽတ်ႉလူမ်းပၼ်မၼ်းၼႆ မၼ်းၵေႃႈၶႅၼ်းၵတ်းယဵၼ်ၼၼ်ႉၼႃႇ။ မၢင်ၵေႃႉမၼ်းမႆႈၼႆ သမ်ႉၸိူၵ်ႈၽတ်ႉလူမ်း ၸိူၵ်ႈလူမ်းၸိူင်ႉၼႆၵေႃႈမီးလူး။ ပေႃးပတ်ႉမႃးၼႆၵေႃႈ ယဵၼ် ၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ ယင်းသၵ်ႉသႃႇၼႃႇ။ လိူဝ်သေၼၼ်ႉၼႆ ၼင်ႇႁိုဝ်ပေႃးမၼ်းတေၵတ်းယဵၼ် ႁဝ်းသမ်ႉဢဝ်ဝီးမႃးဝီးပၼ်မၼ်း ႁိုင်ပေႃးယဵၼ်ၵႂႃႇ ပေႃးၵတ်းၵႂႃႇ။ ဢၼ်ၼႆႉၵေႃႈ ပေႃးမၼ်းယူႇၵၢင်ၵၢင်ၵေႃႈ သမ်ႉသၵ်ႉသႃႇၼင်ႇၵဝ်ႇဢႃႈ။ ပေႃးမၼ်းႁႅင်းပူၼ်ႉၵေႃႈ သမ်ႉဢမ်ႇလီဝႃႈ လူမ်းၼႆႉၵေႃႈ။ ပေႃးမၼ်းႁႅင်းမႃးၼႆ ပတ်ႉႁေႃ ပတ်ႉႁိူၼ်း ပတ်ႉထိူၼ်ႇ ပတ်ႉပႃႇ ပတ်ႉပေႃးၽုင် ပေႃးပိဝ်ၵႂႃႇသဵင်ႈသဵင်ႈဢႃႈ။ မၼ်းႁႅင်းပူၼ်ႉတီႈၼႃႇၵေႃႈ သမ်ႉဢမ်ႇလီဝႃႈ ပဵၼ်တီႈၵူဝ်ၼင်ႇၵဝ်ႇဢႃႈ။ လူမ်းၼႆႉၵေႃႈ ပေႃးဢမ်ႇမီးလႃးလႃးၼႆ သမ်ႉလီ ၵေႃႈလိူဝ်ၸႂ်ၼင်ႇၵဝ်ႇဢႃႈ။ ပေႃးလိူဝ်မႆႈ လူမ်းၵေႃႈသမ်ႉဢမ်ႇမီး ဝီးၵႂႃႇဝီးမႃး သမ်ႉပဵၼ်ဝီးႁွၼ်ႉပႅတ်ႈလႃႈ၊ မၼ်းဢမ်ႇၸႂ်ႈပဵၼ်ဝီးၵတ်းဢႃႈ။ ၵေႃႈပဵၼ်ဢၼ်ယၢပ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင် ဢၼ်လႂ်ၵေႃႈ ပေႃးမၼ်းၶဵင်ႈ မၼ်းၼမ်ပူၼ်ႉၵေႃႈ သမ်ႉဢမ်ႇလီဝႃႈ၊ မၼ်းၵႄႇပူၼ်ႉၵေႃႈ သမ်ႉဢမ်ႇလီဝႃႈ။ ၸင်ႇဝႃႈ ယၢင်ႈၸွမ်းသဵၼ်ႈတၢင်း မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ သၢင်ႇထုၵ်ႇလိူဝ်ပိူၼ်ႈဢႃႈ။ သဵၼ်ႈတၢင်းၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ ႁဝ်းလူဝ်ႇမေႃယူႇမေႃသဝ်း လူဝ်ႇမေႃၵိၼ်မေႃဝႃႈ လူဝ်ႇမေႃထွမ်ႇ လူဝ်ႇမေႃႁၼ်၊ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း၊ မီးသူပ်းလူဝ်ႇမေႃၵိၼ် ယႃႇပေၵိၼ်ဢၼ်ၽိတ်း၊ မီးတူဝ်လူဝ်ႇမေႃထိမေႃၼုင်ႈ လူဝ်ႇႁူႉတူဝ်ၸဝ်ႈၵဝ်ႇ။ မၢင်ပွၵ်ႈမၼ်းပူၼ်ႉတူဝ်ၸဝ်ႈၵဝ်ႇၼႃႇ။ မၢင်ပွၵ်ႈ ၵၢၼ်ႁဵတ်းၵၢၼ်ႁႃလႆႈ ဢူၵ်းၸႃႇၶူဝ်းၶွင် ငိုၼ်းငမ်း ငိုၼ်းၶမ်းမႃး ဢၢၼ်ႇႁူဝ်လိူၼ်ႁူဝ်ပီမၼ်း ထိုင်တီႈၵႂႃႇသိုဝ်ႉမႃးၵမ်းလဵဝ်ၵူၺ်း မူတ်းၵႂႃႇ။ ပေႃးဢမ်ႇမေႃယူႇမေႃသဝ်းၵေႃႈ တုၵ်ႉၶယွၼ်ႉမၼ်းၼင်ႇၵဝ်ႇ။ ၶူဝ်းၼုင်ႈၶူဝ်းဝႆ ၶူဝ်းယွင်ႈႁဝ်းၼၼ်ႉၵေႃႈ ပေႃးဢမ်ႇမေႃယူႇ ပၢၼ်ၵၢင်ၵေႃႈ ပေႃးၵိၼ်ပူၼ်ႉတီႈ ၸၢႆႇပူၼ်ႉတီႈ ဢမ်ႇႁႃၵေႃႈသဵင်ႈဝႃႈ၊ ႁူဝ်ဢမ်ႇမႃးႁၢင်ႁႅင်ႈဝႃႈ၊ ၵိၼ်ၵိၼ်ၸၢႆႇၸၢႆႇ သမ်ႉဢမ်ႇႁႃၵေႃႈသဵင်ႈၼင်ႇၵဝ်ႇဝႃႈ။ မၢင်ပွၵ်ႈသမ်ႉႁႃႁႃယူႇ သမ်ႉဢမ်ႇၸၢႆႇၵေႃႈ သမ်ႉမေႃသႃးၼင်ႇၵဝ်ႇဝႃႈ။ ၼၼ်ႉၵေႃႈ ပေႃးၶဵင်ႈပူၼ်ႉတီႈၵေႃႈ သမ်ႉဢမ်ႇလီ၊ ၵဵပ်းသိမ်းပူၼ်ႉတီႈၼႃႇၵေႃႈ သမ်ႉဢမ်ႇလီ။ ပေႃးပၼ်ပူၼ်ႉတီႈၼႃႇၵေႃႈ သမ်ႉဢမ်ႇလီ သမ်ႉတုၵ်ႉၶၼင်ႇၵဝ်ႇ။ ယူႇလၢႆဢႃႈ ယူႇပၢၼ်ၵၢင်ဝႃႈ၊ လူဝ်ႇမေႃယူႇမေႃသဝ်းဝႃႈ။ မီးၸႂ်လူဝ်ႇမေႃႁူႉၸၵ်းတြႃးဝႃႈ၊ ယႃႇပေႁူႉလွင်ႈတၢင်းၽိတ်းဝႃႈ။ ၼႆႉ ၸင်ႇဝႃႈ မီးႁူလူဝ်ႇမေႃထွမ်ႇ မီးတႃလူဝ်ႇမေႃတူၺ်း၊ ယႃႇပေထွမ်ႇဢၼ်ၽိတ်း ယႃႇပေတူၺ်းဢၼ်ၽိတ်း ယႃႇပေၼူမ်ဢၼ်ၽိတ်း ယႃႇပေၵိၼ်ဢၼ်ၽိတ်း ယႃႇပေၼုင်ႈထီႉတိူဝ်ႉဢၼ်ၽိတ်း ယႃႇပေၸိူၵ်ႈလွင်ႈဢၼ်တီႈမၼ်းၽိတ်း တီႈႁဵတ်းႁႂ်ႈၸႂ်မၼ်းဢမ်ႇၵတ်းဢမ်ႇယဵၼ် ဢမ်ႇသိူဝ်းသႃႇလႆႈႁေပွၵ်ႈၼၼ်ႉ၊ ႁဵတ်းႁႂ်ႈၸႂ်ဝၢင်ႇဝိူဝ်ႈ ႁဵတ်းႁႂ်ႈၸႂ်ၵၢင်မဝ်းယူႇၸိူင်ႉၼၼ်။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်လူင်ၼင်ႇၵဝ်ႇ ၼႂ်းလေႃးၵလူင်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းလွင်ႈၵၢၼ်တြႃး ႁွင်ႉဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ပေႃးႁဝ်းပွင်ႇၸႅင်ႈလႅင်းၸႂ်တႄႉတႄႉ မၼ်းၵတ်းယဵၼ်၊ မၼ်းၵတ်းယဵၼ်ၸိူင်ႉၼႆ မၼ်းဢမ်ႇမီးသင်ဢဝ်ၼႃႇ။ ဢၼ်ႁဝ်းမႆႈယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းၼမ်ၼႃႇ၊ မၼ်းမီးလွင်ႈၼမ်ၼႃႇ၊ မီးၵၢၼ်ၼမ်ၼႃႇ။ ႁဝ်းဝႃႈ ဝူၼ်ႉၼႂ်းၸႂ် ႁင်းၽႂ်ႁင်းမၼ်း ၵႂႃႇၽိုၵ်းဝႆႉၼၼ်ႉၼႃႇၼေႃႈ။ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ႁဝ်းၽိုၵ်းဝႆႉၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢမ်ႇမီးသင်ဢဝ်ၵေႃႈ မၼ်းဢမ်ႇလႆႈယူဝ်ႉ သမ်ႉတေဝႃႈၸိူင်ႉၼၼ် ဢမ်ႇၸႂ်ႈ။ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ႁဝ်းၽိုၵ်းဝႆႉ။ မိူဝ်ႈႁဝ်းၵိူတ်ႇၵေႃႈ မႃးၵေႃႉလဵဝ်ၵူၺ်းလူး။ ပေႃးႁဝ်းတေတၢႆၵႂႃႇၵေႃႈ သမ်ႉၵႂႃႇၵေႃႉလဵဝ်ၵူၺ်းၼင်ႇၵဝ်ႇ။ ပိူၼ်ႈႁၵ်ႉႁဝ်းၵႃႈႁိုဝ်ၵေႃႈ ပိူၼ်ႈတေဢမ်ႇမိူဝ်းၸွမ်းႁဝ်း။ ႁႆႈၼမ်ႉတႃပေႃးဢွၵ်ႇလိူတ်ႈၵေႃႈ ႁႂ်ႈၶဝ်မိူဝ်းၵေႃႈ ၶဝ်ဢမ်ႇမိူဝ်းၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ႁဝ်းၵႆႉၶႆႈဢပုမ်ႇဢၼ်ၼိုင်ႈၼၼ်ႉၼႃႇ၊ ဢပုမ်ႇတီႈမၼ်းယၢမ်ႈမီးၸဝ်ႈယႃႇသေႇပႃးၼိုင်ႈ၊ မၼ်းၵေႃႈၵႂႃႇယူႇၼႂ်းထိူၼ်ႇ ၵတ်းၵတ်းယဵၼ်ယဵၼ်ဝႆႉဝႃႈ ၸဝ်ႈယႃႇသေႇၼၼ်ႉ။ ၵမ်းၼႆႉ သမ်ႉမီးၵူၼ်းၸၢႆးလူင်ၵေႃႉၼိုင်ႈ၊ မၼ်းၵေႃႈပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇ၊ မၼ်းသမ်ႉၵႆႉၼႃႇဝႃႈ သမ်ႉတိုၵ်ႉၼုမ်ႇၼႃႇၼေႃႈ၊ ႁႃၽိုၼ်း ႁႃလူ ႁႃဢႃႇႁႃႇရတၢင်းၵိၼ် ႁႃၶွင်ထိူၼ်ႇၶွင်ပႃႇ။ ၶဝ်ၵေႃႈသမ်ႉမီးၸွမ်းၵၼ်၊ မီးမေးၵေႃႉၼိုင်ႈ မီးလုၵ်ႈၵေႃႉၼိုင်ႈ မီးပေႃႈၵေႃႉၼိုင်ႈ မီးမႄႈၵေႃႉၼိုင်ႈၼၼ်ႉၼႃႇ။ ယူႇႁိူၼ်းလင်ၶဝ်ၵေႃႈ ပျေႃႇမူၼ်ႈသိူဝ်းသႃႇၶဝ်။ ပဵၼ်ၸိူင်ႉၼၼ်ၵႃႈ။ ၵမ်းၼႆႉ ပေႃးမၼ်းမႃးႁၼ်ၸဝ်ႈယႃႇသေႇယဝ်ႉၼႆ ၸဝ်ႈယႃႇသေႇၼႆႉ မၼ်းၵတ်းယဵၼ် မၼ်းဢမ်ႇမီးသင်ဝႃႈ။ ပေႃးမၼ်းမႃးဝူၼ်ႉထတ်းသၢင်တူၺ်း ၼႃးၵေႃႈဢမ်ႇမီး ႁႆႈၵေႃႈဢမ်ႇမီး သူၼ်ၵေႃႈဢမ်ႇမီး မၼ်းသမ်ႉယူႇလႆႈၸိူင်ႉႁိုဝ်လႃႇၼႆ ယူႇၵေႃႉလဵဝ် ယူႇငဝ်ႈမႆႉၼႆၵူၺ်း။ ဢမ်ႇလူဝ်ႇၵႂႃႇႁဵတ်းတၢင်းၵႃႉတၢင်းၶၢႆသင်၊ ၶုတ်းႁူဝ်မၼ်းၵိၼ် ဝိတ်းမၢၵ်ႇမႆႉၵိၼ်၊ ဢမ်ႇမီးလွင်ႈတၢင်းလိူတ်ႇတၢင်းမႆႈသင်ဢေႃႈ။ ဢၼ်ၵဝ်ၼႆႉသမ်ႉ ပေႃးမီးလွင်ႈတၢင်းလိူတ်ႇတၢင်းမႆႈ ပေႃးဢမ်ႇလႆႈၵိုတ်းလႆႈလိုဝ်ႈၼႆ လူဝ်ႇၵႂႃႇႁႃထိူၼ်ႇၵူႈဝၼ်းၵူႈဝၼ်း၊ လူဝ်ႇၵႂႃႇႁႃၽိုၼ်းႁႃလူဝ် လူဝ်ႇၵႂႃႇႁႃဢၼ်ၶူဝ်းဢၼ်ပိူၼ်ႈသင်ႇ ၼႂ်းထိူၼ်ႇၼႂ်းပႃႇ၊ ၵဝ်ပေႉတုၵ်ႉၶဢေႃႈ ၼႆဝႃႈ။ မၼ်းသမ်ႉယူႇႁင်းၵူၺ်းၼႆ ဢီႈသင်ၵေႃႈသမ်ႉဢမ်ႇမီးၵေႃႈ မၼ်းသမ်ႉမၼ်းၵတ်းယဵၼ်ယူႇၼႆ ယွၼ်ႉပိူဝ်ႈသင်ဢႃႈ။ မၼ်းၸင်ႇတေၵႂႃႇထၢမ်ၸဝ်ႈယသေႉၼၼ်ႉဝႃႈ ၸဝ်ႈယသေႉၼႆႉ မီးတြႃးလီသင်ဢႃႈ ႁဵတ်းသင်ႁႂ်ႈၸဝ်ႈႁဝ်းၼႆႉ မႃးယူႇၸိူင်ႉၼႆလႃႇ ၵွပ်ႈပိူဝ်ႈသင်လႄႈ။ ၵွပ်ႈပိူဝ်ႈၵဝ်ႁၵ်ႉၵဝ်ၼၼ်ႉၼႃႇ ၼႆဝႃႈ။ ၵဝ်ၶႂ်ႈဢွၵ်ႇပူၼ်ႉဢေႃႈ ၼႆဝႃႈ။ ၵွပ်ႈပိူဝ်ႈယူႇၸွမ်းၵူၼ်းၼမ်ၵေႃႈ သုၵ်ႉသၵ်ႉၼမ်ဢေႃႈ မိူဝ်ႈ ၼႆဝႃႈ။ မီးၼမ်ၵေႃႈ တုၵ်ႉၶၼမ်ဢေႃႈ။ ပေႃးဢမ်ႇမီးၵေႃႈ မီးၵႄႇၵေႃႈ တုၵ်ႉၶၵႄႇ၊ ဢမ်ႇမီးၼႆ ဢမ်ႇမီးလွင်ႈတၢင်းတုၵ်ႉၶသင်။ ၵဝ်ဢမ်ႇမီးၵပ်းၵၢႆႇလႄႈ လွင်ႈၼႃႈႁေႃတေႃႇႁိူၼ်း၊ ၵဝ်ဢမ်ႇမီးလုၵ်ႈမီးလၢင်း၊ ၵဝ်ဢမ်ႇမီးပေႃႈမီးမႄႈ၊ ၵဝ်ဢမ်ႇမီးပီႈမီးၼွင်ႉ၊ ၵဝ်မီးၵေႃႉလဵဝ်ၼႆႉ ၼင်ႇႁိုဝ်လႄႈ ၵဝ်တေပူၼ်ႉတၢင်းတုၵ်ႉၶ၊ ၵဝ်တေလႆႈယူႇၵတ်းၵတ်းယဵၼ်ယဵၼ် တေဢမ်ႇလႆႈမႃးၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆထႅင်ႈၼႆ ၵဝ်ၶတ်းၸႂ်ဢေႃႈ။ ၵဝ်ႁဵတ်းၵၢၼ်တြႃး တႃႇတေႁႃ ၵွပ်ႈပိူဝ်ႈၵဝ်ႁၵ်ႉၵဝ်ၼႃႇလႄႈ ၵဝ်ၵေႃႈၶႂ်ႈပူၼ်ႉ လွင်ႈတၢင်းတုၵ်ႉၶၼၼ်ႉဢေႃႈ။ ၵူၼ်းႁဝ်းၼႆႉ ၼႆဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းလႅၼ်ၵူၺ်းဢေႃႈ ၼႆဝႃႈ။ တီႈတႄႉမၼ်းၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ႁဝ်းဢေႃႈ ၼႆ ပဵၼ်တူဝ်ႁဝ်းၼႆႉ ႁၵ်ႉၼႃႇလိူဝ်ပိူၼ်ႈၼႃႇ မၼ်းယုမ်ႇဝႃႈ။ ဢၢႆႈၸၢႆးၼၼ်ႉ မၼ်းယုမ်ႇဝႃႈ။ ၸဝ်ႈယသေႉ လႃႈလီႈလၢတ်ႈ ၼႆဝႃႈ။ ပေႃႈၶႃႈမႄႈၶႃႈၼႆႉ ႁၵ်ႉၶႃႈပေႃးတေတၢႆဢႃႈ၊ မေးၶႃႈၵေႃႈ ႁၵ်ႉၶႃႈပေႃးတေတၢႆဢႃႈ၊ လုၵ်ႈၶႃႈၵေႃႈ ႁၵ်ႉၶႃႈပေႃးတေတၢႆဢႃႈ။ သမ်ႉဝႃႈ ၵေႃႉလႂ်ၵေႃႈဝႃႈ ႁၵ်ႉမၼ်းၼႆႉ တူဝ်ၸဝ်ႈၵဝ်ႇ ႁၵ်ႉတူဝ်ၸဝ်ႈၵဝ်ႇၼႆႉ ၶႃႈဢမ်ႇယုမ်ႇ ၼႆဝႃႈ။ ပေႃးမႂ်းဢမ်ႇယုမ်ႇၼႆ ၵဝ်တေပၼ်ယႃမႂ်း ၼႆဝႃႈ။ မႂ်းၵႂႃႇၵိၼ်ၸၢမ်းတူၺ်း ၼႆဝႃႈ။ ပေႃးမႂ်းဢမ်ႇယုမ်ႇ ၼႆဝႃႈ ပၼ်ယႃတၢႆလိုမ်းဝႃႈ။ ပၼ်မၼ်းၵႂႃႇမဵတ်ႉၼိုင်ႈ။ ပေႃးမၼ်းပွၵ်ႈၵႂႃႇႁိူၼ်းမႃးယဝ်ႉၼႆၵေႃႈ မေးမၼ်းၵေႃႈၼႅတ်ႈ ဢဝ်ၽႃႈၸဵတ်ႉ ဢဝ်ၼမ်ႉဢဝ်သင်မႃးသုၵ်ႈ ဢဝ်မႃးပၼ်မၼ်းသုၵ်ႈတိၼ်သုၵ်ႈသင်ၼႆလႄႈ ႁူမ်ႁူမ်ၸူမ်းၸူမ်း ႁပ်ႉမၼ်းၼႆ လုၵ်ႈမၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃႈမၼ်းမႄႈမၼ်းၵေႃႈ တူင်ႉတၵ်ႉမၼ်းၼႆ ႁိူဝ်ႉဝႃႈ လုၵ်ႈမိူဝ်ႈၼႆႉ လႆႈသင်မႃးၽွင်ႈ။ မၢင်ပွၵ်ႈ ပေႃးမႃးလႃႇၵေႃႈ ပေႉပွၵ်ႈလႃႇ မိူဝ်ႈၼႆႉၼႆႉ မၼ်းၶဝ်ႈလိုၵ်ႉၶဝ်ႈထိူၼ်ႇၶဝ်ႈပႃႇ လိုၵ်ႉဝႆႉႁႃႉ။ ဢူဝ်ႈ မိူဝ်ႈၼႆႉ ပေႉပွၵ်ႈမႃးၸဝ်ႉဢေႈ ၼႆ။ ၵေႃႈတူင်ႉတၵ်ႉၵၼ် ထမ်ႇမတႃႇၼၼ်ႉၼႃႇ ပေႃႈမႄႈလုၵ်ႈၼၼ်ႉ။ မၼ်းၵေႃႈမႃးၵိုတ်းလိုဝ်ႈၵမ်းၼႆႉ ၵေႃႉလႂ်ၵေႃႈ ပိူၼ်ႈလီတေႃႇမၼ်းၼၼ်ႉၼႃႇ၊ မၼ်းၵေႃႈယုမ်ႇဝႃႈ ပိူၼ်ႈလီတေႃႇမၼ်း ပိူၼ်ႈႁၵ်ႉမၼ်းၼၼ်ႉၼႃႇ။ မေးၵဝ်ၵေႃႈႁၵ်ႉၵဝ် လုၵ်ႈၵဝ်ၵေႃႈႁၵ်ႉၵဝ် ပေႃႈမႄႈၵဝ်ၵေႃႈႁၵ်ႉၵဝ်။ ၸဝ်ႈယသေႉသမ်ႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ႁဝ်း ဢၼ်ဝႃႈၼႆႉ ပေႃးၶႂ်ႈယုမ်ႇဢေႈ။ မၼ်းသမ်ႉၶုၵ်းၸႂ်လႆႈ ဢၼ်ၸဝ်ႈယသေႉဢဝ်ယႃပၼ်မၼ်းမႃးၼၼ်ႉဝႃႈ။ မၼ်းၵေႃႈၵိၼ်ၶဝ်ႈၵႂႃႇ။ ပေႃးမၼ်းၵိၼ်ၶဝ်ႈၵႂႃႇၵမ်း ဢဝ်တၢႆပႅတ်ႈ တၢႆလိုမ်းၵူၺ်းၼင်ႇၵဝ်ႇ။ ပေႃးမၼ်းတၢႆၵႂႃႇယဝ်ႉၼႆၸိုင် ၶဝ်ၵေႃႈၸူၼ်းၵၼ်ႁွင်ႉၵၼ်ႁႆႈ ဢူဝ်ႈ တိုၵ်ႉၼုမ်ႇတိုၵ်ႉၵမ်မူတ်းလႄႈ ဢီႈသင်ပေႉမႃးတၢႆၸဝ်ႉၼႆ ၼႆဝႃႈ။ ၵူၼ်းဝၢၼ်ႈၵူၼ်းၶူင်ႇ ၵူၼ်းႁိမ်းႁွမ်းၼၼ်ႉ ၵွပ်ႈပိူဝ်ႈမၼ်းပဵၼ်ၵူၼ်းလီ ပဵၼ်ၵူၼ်းဝႃႈငၢႆႈထွမ်ႇၵမ်းၼၼ်ႉၼႃႇ၊ ၶၢဝ်းယၢမ်းႁဵတ်းၵၢၼ်ၵေႃႈႁဵတ်းၵၢၼ်ၼၼ်ႉၼႃႇ၊ ဢမ်ႇယွၼ်ႇယၢၼ်းတၢင်းၶၢၼ်ႉၼၼ်ႉၼႃႇ၊ ထိုင်ၶိင်ႇမိူဝ်ႈလူဝ်ႇႁဵတ်းၵေႃႈလူဝ်ႇႁႃ ၵေႃႈလူဝ်ႇႁဵတ်းလူဝ်ႇႁႃ၊ ယူႇၵႂႃႇသိုဝ်ႈၼႃႈမႃးသိုဝ်ႈတီႈ ၵႂႃႇသိုဝ်ႈၼႃႈမႃးသိုဝ်ႈတႃ မိူၼ်ဝႃႈၼၼ်ႉၼႃႇ၊ ဝွၵ်ႈဝွၵ်ႈဝႅၵ်ႈဝႅၵ်ႈၼၼ်ႉ ၵွပ်ႈပိူဝ်ႈမၼ်းလီၼႃႇလႄႈ ပိူၼ်ႈၵေႃႈႁၵ်ႉမၼ်းၼႃႇ။ ၵမ်းၼႆႉ ပေႃးထႅင်ႈၵမ်းၼိုင်ႈမႃးၼႆႉ ၸဝ်ႈယသေႉဢွၵ်ႇထိူၼ်ႇမႃး၊ ပေႃးဢွၵ်ႇထိူၼ်ႇမႃးၵေႃႈ မႃးယူႇ ၶဝ်ၵေႃႈပဵၼ်ၼမ်ႉႁူၼမ်ႉတႃ မၼ်းၵေႃႈထၢမ်ၶဝ်ၵမ်းၼႆႉ ပဵၼ်သင်လႃႇဢေႈၼႆ သူပေႉႁႆႈပေႉႁွင်ႉလႃႇ။ လုၵ်ႈၸၢႆးႁဝ်း ၵူႈဝၼ်းၵူႈဝၼ်းၵေႃႈလီယူႇၼႆႉ ဢမ်ႇပဵၼ်ယေႃးၵႃႇတၢင်းၸဵပ်းတၢင်းမႆႈသင် ယူႇယူႇဝၼ်းၼႆႉတၢႆပႅတ်ႈယဝ်ႉ။ လီသေလၢႆၼႃႇ လုၵ်ႈၸၢႆးႁဝ်းၼႆႉ ၽူဝ်ႁဝ်းၼႆႉ လီသေလၢႆၼႃႇ။ ဢၼ်ၵႆႉဢၼ်ထွမ်ႇၵႂၢမ်းဝႃႈငၢႆႈၼႆႉ ဢမ်ႇမီးထႅင်ႈယဝ်ႉဢႃႈ ၼႆဝႃႈ။ လီသေလၢႆမၼ်းၼႃႇလႄႈ ႁဝ်းႁႆႈ ၼႆဝႃႈ။ ပေႃးပဵၼ်ၼၼ်ၼႆ ၸွင်ႇသူၶႂ်ႈႁႂ်ႈမၼ်းၶိုၼ်းယူႇႁႃႉ ၼႆဝႃႈ။ ၵေႃႈလင်ဝႃႈ ၶႂ်ႈႁႂ်ႈၶိုၼ်း ပေႃးပဵၼ်လႆႈ ၸဝ်ႈယသေႉ မၼ်းပဵၼ်လႆႈလူး ၵူၼ်းတၢႆတေၶိုၼ်းၼၼ်ႉၼႃႇ။ ၵဝ်မီးလၢႆးမၼ်းၼႃႇ ၼႆဝႃႈ။ ပေႃးသူၶႂ်ႈႁႂ်ႈၶိုၼ်းၶိုၼ်းၼႆ ၵူၺ်းၵႃႈ ၶဝ်လၢတ်ႈသင်ၸိူင်ႉ မၼ်းယိၼ်းမူတ်းၼႃႇ၊ ၵူၺ်းၵႃႈ မၼ်းၸၢင်ႈတူင်ႉဢႃႈ၊ မၼ်းပဵၼ်ယႃတီႈတၢႆလိုမ်းၼၼ်ႉၼႃႇ၊ တၢႆတႄႉဢမ်ႇၸႂ်ႈ တၢႆလိုမ်း။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၸင်ႇတေထၢမ်ၵူၼ်းဝၢၼ်ႈ ဢၼ်တီႈပိူၼ်ႈယူႇႁိမ်းႁွမ်းၼၼ်ႉၵေႃႈ မၼ်းၵေႃႈထၢမ်မၼ်းၼၼ်ႉ ၼွၼ်းတၢင်းၵွၼ်ႇၼႃႇ။ ပေႃးပဵၼ်ၼၼ်ၼႆ ပေႃးၶႂ်ႈမၼ်းလုၵ်ႉၽိုၼ်ႉၶိုၼ်းၼႆ တေလႆႈဢဝ်တၢင်ႇၵေႃႉတၢင်ႇဝႃႈ၊ ပေႃးၽႂ်တၢႆတၢင်ႇမၼ်းလႆႈၼႆၵေႃႈ ယုမ်ႇဝႃႈ မၼ်းတေလုၵ်ႉၶိုၼ်းဝႃႈ၊ မၼ်းတေၵိူတ်ႇ မၼ်းတေပွၵ်ႈၶိုၼ်းမႃးပဵၼ်တူဝ်ၶိုၼ်းၼႆဝႃႈ၊ မၼ်းတေၽိုၼ်ႉၶိုၼ်းၼႆဝႃႈ။ ၸွင်ႇၽႂ်တေႁပ်ႉၶၢမ်ႇလႆႈၼႆဝႃႈ၊ ထၢမ်ၵူၼ်းႁိမ်းႁွမ်းၵေႃႈ ဢမ်ႇပဵၼ်လႆႈၼႆဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆ ၸင်ႇတေထၢမ်မေးမၼ်းဝႃႈ ပေႃးမႂ်းၶႂ်ႈႁႂ်ႈၽူဝ်မႂ်းၶိုၼ်းၶိုၼ်းၼႆၵေႃႈ မႂ်းတေၶၢမ်ႇတၢင်ႇ တၢႆတၢင်ဝႃႈ ဢမ်ႇပဵၼ်လႆႈၶႃႈ ၸဝ်ႈယသေႉၼႆႉ ၶႃႈတိုၵ်ႉၼုမ်ႇယူႇၼႆဝႃႈ။ ၶႃႈယင်းတိုၵ်ႉဢသၢၵ်ႈၼုမ်ႇ ၵႂႃႇတႄႇၼႃႈႁေႃတေႃႇႁိူၼ်းၼႆႉ ယင်းတိုၵ်ႉလႆႈယူႇ ဝႃႈၸိူင်ႉၼၼ်ဝႃႈ။ ၵမ်းၼႆႉ ပေႃႈမၼ်းၼေႃႈ ပေႃႈၵေႃႈ ပဵၼ်လႆႈၶႃႈ ပေႃးတေတၢႆတၢင်လႄႈ မဵဝ်းဝႃႈ ၵူၼ်းၼႂ်းႁေႃၼႂ်းႁိူၼ်းၼႆႉ ပေႃးဢမ်ႇမီးပေႃႈၸဝ်ႈႁိူၼ်းၼႆႉ မၼ်းယဝ်ႉၼႆဝႃႈ။ ပေႃးလိူဝ်ၵူၼ်းၸၢႆးၵေႃႈ ဢမ်ႇမီးၼႆ။ ပေႃးၶႃႈတၢႆၵႂႃႇၼႆႉ ၽႂ်သမ်ႉတေမႃးဢွၼ်ႁူဝ်လႃႇ။ သမ်ႉဝႃႈၸိူင်ႉၼၼ်ဝႃႈၼၼ်။ ၵမ်းၼႆႉ မႄႈမၼ်းၼေႃႈ မႄႈၵေႃႈဢမ်ႇလႆႈၼႆဝႃႈ။ မႄႈၵေႃႈယင်းပႆႇၶႂ်ႈတၢႆတူၺ်းၼၼ်ႉၼႃႇ။ ဢီႈသင်ၵေႃႈ ၶဝ်ၵေႃႈယင်းတိုၵ်ႉၼုမ်ႇ ၶဝ်ဢမ်ႇပႆႇႁူႉသင်။ ပေႃးဢမ်ႇမီးၵူၼ်းထဝ်ႈ ဢၼ်လႂ်ၵေႃႈ လီသင်ႇလီသွၼ် ဢၼ်လႂ်ၵေႃႈ လီၸီႉလီသင်ႇပၼ်ၶဝ် ဝႃႈဢမ်ႇပဵၼ်လႆႈၼႆဝႃႈ။ ၵမ်းၼႆႉ မၼ်းလႆႈယိၼ်းမူတ်းယဝ်ႉၼႃႇ။ ပေႃးလႆႈယိၼ်းမူတ်းယဝ်ႉၼႆ ၸဝ်ႈယသေႉၵေႃႈ ဢဝ်ယႃႈဢၼ်လီထႅင်ႈဢၼ်ၼိုင်ႈ ပေႃးၵိၼ်ယဝ်ႉ မၼ်းၶိုၼ်းၶိုၼ်းၼၼ်ႉၼႃႇ ဢဝ်ပွႆႇၶဝ်ႈသူပ်းမၼ်းၵႂႃႇ။ ပေႃးပွႆႇၶဝ်ႈသူပ်းမၼ်းၵႂႃႇၵေႃႈ မၼ်းၵေႃႈတိုၼ်ႇၶိုၼ်းၼႃႇ။ ၵမ်းၼႆႉ ၶဝ်ၵေႃႈၸူမ်းၸူမ်းသိူဝ်းသိူဝ်းလႄႈ မၼ်းၸင်ႇတေႁူႉၵမ်းၼႆႉ ဢေႃႈ တီႈတႄႉၼႆႉ ၵူၼ်းႁဝ်းၼႆႉ ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈၼေႃႈ ဢၼ်ၶႂ်ႈတၢႆၼႆႉ ၽႂ်ၵေႃႈဢမ်ႇၶႂ်ႈတၢႆၼႆ။ မၼ်းၵေႃႈၸင်ႇတေၵိူတ်ႇသင်ႇဝေႇၵတြႃးၼၼ်ႉ ႁိုင်ၵႂႃႇႁိုင်မႃးၵေႃႈ မၼ်းၵေႃႈသမ်ႉႁဵတ်းၸဝ်ႈယသေႉၼင်ႇၵဝ်ႇ။ ဝၢႆးၼၼ်ႉမႃးၵေႃႈ ႁဵတ်းၸဝ်ႈယသေႉ။ ဢၼ်ၼႆႉၵေႃႈဝႃႈ ဢပုမ်ႇ ၵွပ်ႈပိူဝ်ႈၼၼ်ၼႃႇ ဢဝ်လွင်ႈတၢင်းဢၼ်ၼႆႉၼႆႉ ပေႃးတေဝႃႈမႃးတႄႉတႄႉၼႆၵေႃႈ ၵူၼ်းႁဝ်းဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ ႁဝ်းလႅၼ်ၵႄႈ ႁဝ်းဝႃႈႁၵ်ႉပေႃႈဝႃႈ ႁၵ်ႉမႄႈဝႃႈ ႁၵ်ႉလုၵ်ႈႁၵ်ႉလၢင်းဝႃႈ ႁၵ်ႉပီႈႁၵ်ႉၼွင်ႉဝႃႈ ႁၵ်ႉၽူဝ်ႁၵ်ႉမေးၼႆႉ မၼ်းပဵၼ်ဢၼ်လႅၼ်ၵၼ်ၵႄႈၼင်ႇၵဝ်ႇ။ ပေႃးတေတၢႆတႄႉ ႁႂ်ႈၽွမ်ႉတၢႆၼင်ႇၵဝ်ႇလူး ၵေႃႉလႂ်ၵေႃႈသမ်ႉၵူဝ်တၢႆဝႃႈၼႆ။ ဢၼ်ၼႆႉၵေႃႈ ဢဝ်ၼႆႉပဵၼ်တွၼ်ႈသွၼ်ၼင်ႇၵဝ်ႇၼေႃႈ။ မိူၼ်ႁဝ်းၼင်ႇၼၼ်ၼင်ႇၵဝ်ႇ ႁဝ်းၵေႃႈလူဝ်ႇႁတ်းၸုၼ်ႉ ႁတ်းၽႃႈႁတ်းဝၢင်း လူဝ်ႇၽိုၵ်းဝႆႉ။ ၵူၼ်းႁဝ်းမၼ်းၸၢင်ႈဝႃႈလူး တၢႆၵေႃႈ ပိူၼ်ႈႁၵ်ႉၵႃႈႁိုဝ်ၼႆၵေႃႈ ဝႆႉလိူဝ်ပူၼ်ႉ 3 ဝၼ်းၵႃႈ ပိူၼ်ႈဢဝ်ၵႂႃႇပႅတ်ႈယဝ်ႉဢႃႈ။ ဝႆႉႁိုင်ၵေႃႈၼႃႇလူး။ ပေႃးတေႁႂ်ႈဢဝ်ၵႂႃႇပႅတ်ႈၵေႃႈ သမ်ႉဢမ်ႇၽွမ်ႉဢႃႈ။ ပေႃးႁၵ်ႉၵၼ်တၢၼ်ႇၼၼ်ႉၵေႃႈ ယႃႇပေဢဝ်ၵႂႃႇပႅတ်ႈယဝ်ႉဢႃႈ၊ ဢဝ်ဝႆႉတီႈႁိူၼ်းၼႆၵေႃႈ သမ်ႉဢမ်ႇၽွမ်ႉၼင်ႇၵဝ်ႇ။ မၼ်းသမ်ႉတူႇၼဝ်ႈတိၵ်းတိၵ်းၼၼ်ႉၼေႃႈ၊ သမ်ႉၵူဝ်ၽဵတ်ႇၵူဝ်ၽီမၼ်းၼႃႇ။ တူဝ်ၼႅတ်ႈဢဝ်ၵႂႃႇၽဝ်ၵႂႃႇၽင်ဝႆးဝႆးဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵႂႃႇၽင်ၵႂႃႇၽဝ်မႃး မၼ်းၵေႃႈႁိုဝ်ၼႆ သမ်ႉၵူဝ်လူးၵမ်းၼႆႉ လူဝ်ႇၵႂႃႇႁွင်ႉၸဝ်ႈသင်ႇၶႃႇရႁၢၼ်းၶဝ် မႃးဝၢၼ်းပိလိၵ်ႈၵၼ်ၼႃႇ။ ၵူဝ်ၽီၵူဝ်ၽဵတ်ႇမႃးယွၵ်ႇၼၼ်ႉ ပေႃးယိၼ်းသဵင်မႃသဵင်မႅဝ်း သမ်ႉဝႃႈမၼ်းမႃးယဝ်ႉၼၼ်ႉ မၼ်းၽဵတ်ႇယဝ်ႉၼၼ်ႉ။ ၼၼ်ႉၼႃႇ မႃးဝူၼ်ႉတူၺ်းလီလီ ႁၵ်ႉၵၼ်ၵႃႈႁိုဝ်ၵေႃႈ ၵမ်းလိုၼ်းသုတ်းမႃးၵေႃႈ ပဵၼ်ဢၼ်ၸင်းၵၼ်ဝႆႉၼင်ႇၵဝ်ႇ ၵူဝ်ၵၼ်ဝႆႉၼင်ႇၵဝ်ႇ။ မၼ်းမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈဢီႈပွၵ်ႈ ၼႂ်းလေႃးၵလူင်ၼႆႉ။ ၵွပ်ႈပိူဝ်ႈၼၼ် ဢၼတ်ႉတ ဢၼ်ဝႃႈၼၼ်ႉ ႁဝ်းပွင်ႇၸႅင်ႈလႅင်းၸႂ် ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ်။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇဢဝ်တူဝ်ႁဝ်းပူၼ်ႉ။ ဝူၼ်ႉၼႂ်းၸႂ်ၵေႃႈ ႁဝ်းဝႆႉဝေႇလႃးဢွၵ်ႇသူပ်းဢႃႈ။ ဝူၼ်ႉၼႂ်းၸႂ် ႁင်းၽႂ်ႁင်းမၼ်း ၽိုၵ်းဝႆႉဢႃႈ။ ပေႃးဢမ်ႇပဵၼ်ၼၼ်မႃးၼႆ ပေႃးႁဝ်းၸမ်တၢႆမႃးၼႆ ဝွၼ်းႁႃၵေႃႉၼႆႉ ဝွၼ်းႁႃၵေႃႉၼၼ်ႉ ႁွင်ႉႁႃၵေႃႉၼႆႉ ႁွင်ႉႁႃၵေႃႉၼၼ်ႉ ၽႂ်ၵေႃႈဢမ်ႇၸွႆႈႁဝ်းလႆႈ။ လိူဝ်သေတူဝ်ႁဝ်းၵူၺ်း တေလႆႈၸွႆႈ။ တၢၼ်ႇတေၸွႆႈတူဝ်ႁဝ်းၼၼ်ႉလူး တေလႆႈႁဵတ်းဢဝ်သင်ၸွႆႈၵၼ် ၼင်ႇႁိုဝ်လႄႈ တေဢမ်ႇတူၵ်းတီႈၸႃႉ လူဝ်ႇဢဝ်တြႃးၸွႆႈ။ ၵွပ်ႈပိူဝ်ႈ ပေႃးမၼ်းၸမ်တၢႆမႃးၼႆ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ မိူၺ်ႈမိူၺ်ႈ ၵႅၼ်ႇၵႅၼ်ႇ သဵပ်ႇသဵပ်ႇ တႅင်းတႅင်း ၽိုၼ်ႉသၢႆႉၽိုၼ်ႉၶႂႃ ၸိူဝ်းၵေႃႈၸဵပ်း တုၵ်ႉၶမူတ်းဢႃႈ ပဵၼ်ဢၼ်ၸဵပ်း။ မိူၼ်ၼင်ႇပိူၼ်ႈဝႃႈ ႁွၵ်ႇပဵၼ်ႁဵင်ပဵၼ်မိုၼ်ႇ မိူၼ်ၼင်ႇၶဵမ်ပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ဢႃႈ မႃးတႅင်းဢဝ်တႅင်းဢဝ်ၼၼ်ႉ တၢင်းၶၢၼ်ၸႂ်ၵူၼ်းတီႈတၢႆၼၼ်ႉ ၸီႈတၢႆပေႃးဢွၵ်ႇ ဢၼ်ပိူၼ်ႈဝႃႈၼၼ်ႉ ၼႆႉႁဝ်းလူဝ်ႇၽၢၼ်ႇႁႂ်ႈလႆႈ လူဝ်ႇလႆႈႁတ်းၸုၼ်ႉဢႃႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇ။ ႁဝ်းဢမ်ႇမီးၵေႃႈ ပိူၼ်ႈပဵၼ်လႆႈယူႇ၊ ႁဝ်းတၢႆၵႂႃႇယဝ်ႉၼႆၵေႃႈ ပိူၼ်ႈတေသိုပ်ႇၵႂႃႇၵူၺ်းၼင်ႇၵဝ်ႇ ယႃႇပေၵႂႃႇမႆႈၸႂ်။ လွင်ႈဢၼ်သုၵ်ႉယုင်ႈၸႂ် လွင်ႈလုၵ်ႈလွင်ႈလၢင်း လွင်ႈႁေႃလွင်ႈႁိူၼ်း လွင်ႈပေႃႈလွင်ႈမႄႈ လွင်ႈပီႈလွင်ႈၼွင်ႉၼၼ်ႉ ဝႆႉၸႂ်ၸိူင်ႉၼၼ်ၼႃႇ။ ပေႃးဢမ်ႇႁတ်းဝႆႉၸႂ်ၸိူင်ႉၼၼ်ၼႆ ၵုမ်ႇၵႃႈမႆႈၸႂ်ၵေႃႉၼႆႉၵေႃႉၼၼ်ႉ မိူဝ်ႈလႂ်ၵေႃႈ ဢမ်ႇတၼ်း ဢမ်ႇတၼ်းၼႃႇ။ ထိုင်ၶၢဝ်းယၢမ်းတၼ်းမႃးယဝ်ႉ သမ်ႉဢမ်ႇႁတ်းၸုၼ်ႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၼႆၵေႃႈ ႁဝ်းလူဝ်ႇႁတ်းဢႃႈ၊ ႁဝ်းၼင်ႈတြႃးၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉၵဝ်ဢႃႈ။ ဢတ်ႉတဝႃႈၵဝ်ဢႃႈ၊ ၵဝ်တူဝ်ၼၼ်ႉၼႃႇ လူဝ်ႇဢဝ်ဢွၵ်ႇ။ ပေႃးၵဝ်ဢမ်ႇမီးၵေႃႈ ငိူဝ်ႈၵေႃႈႁၢႆဢႃႈ။ ဢမ်ႇမီးငိူဝ်ႈ ဢမ်ႇမီးၵဝ်၊ ဢမ်ႇမီးၵဝ်ၵေႃႈ ဢမ်ႇမီးငိူဝ်ႈ၊ ဢမ်ႇမီးငိူဝ်ႈၵေႃႈ ဢမ်ႇမီးၵဝ်ဢႃႈ။ ဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်၊ ဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်းဢႃႈ။ ပေႃးဢမ်ႇမီးဢတ်ႉတၵေႃႈ ၸဵပ်းၼၼ်ႉၵေႃႈ ဢမ်ႇမီးဢႃႈ။ ဢတ်ႉတၼႆႉ မၼ်းပဵၼ်ဢၵျွင်းတုၵ်ႉၶလူး၊ ၸဵပ်းၼႆႉ ပဵၼ်ဢၵျူဝ်းၵူၺ်းၼႃႇ။ ႁိုဝ်မၼ်း ပေႃးဢမ်ႇမီး ဢမ်ႇတေဢဝ်သင်ႁဵတ်း၊ ၽီၶဝ်ဢမ်ႇမီးလူး သၢင်ၶဝ်ဢမ်ႇမီးလူး ဢၼ်ၸဵပ်းဢၼ်ၵူၼ်ႉၶိုၼ်ႈၼၼ်ႉ ၶဝ်ဢမ်ႇၸၢင်ႈႁဵတ်းတြႃးၼင်ႇၵဝ်ႇ၊ ဢမ်ႇၸၢင်ႈဢဝ်သင်ႁဵတ်းတြႃးၼင်ႇၵဝ်ႇ ၽီၵေႃႈ သၢင်ၵေႃႈ။ ဢၼ်ႁဝ်းမီးၸဵပ်းမီးၵႅၼ်ႇၼႆႉ ဢၼ်ၼႆႉ ႁဝ်းယင်းၸၢင်ႈဢဝ်ႁဵတ်းတြႃး၊ ႁဝ်းယင်းၸၢင်ႈႁတ်းၸုၼ်ႉမၼ်းလႆႈဢႃႈ။ ၽီၼႆႉ ဢမ်ႇၸၢင်ႈႁဵတ်းလူး၊ တေဢဝ်သင်ႁဵတ်းတြႃးၵေႃႈ ဢမ်ႇၸၢင်ႈႁဵတ်းၼႃႇ။ ပိူၼ်ႈယင်းၶွႆႁဝ်း ၽီၶဝ်သၢင်ၶဝ်ၼၼ်ႉ ႁဝ်းပဵၼ်ၵူၼ်းၼႆႉ ႁဝ်းမျၢတ်ႈလိူဝ်ပိူၼ်ႈသဵင်ႈသဵင်ႈဢႃႈ ပဵၼ်ၵူၼ်းၼႆႉ ႁဝ်းလူဝ်ႇၶတ်းၸႂ် ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ဢၼ်ပိူၼ်ႈဢမ်ႇမီးၸဵပ်းၼၼ်ႉ ပိူၼ်ႈယင်းၶႂ်ႈဢဝ်ၵႅဝ်ႈဢဝ်သႅင် ဢဝ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢၢပ်ႈပၼ်ၵွၼ်ႇၼႃႇ ၶႂ်ႈလႆႈၸဵပ်းၼၼ်ႉ။ ႁဝ်းသမ်ႉၵူဝ်ၸဵပ်းၼႃႇ ယႃႇပေၵူဝ်။ ၸဵပ်းၼၼ်ႉၼႃႇ မၼ်းပဵၼ်တြႃး၊ တုၵ်ႉၶၼၼ်ႉၼႃႇ မၼ်းပဵၼ်တြႃး။ ယွၼ်ႉပိူဝ်ႈၼၼ်ၼႆလႄႈ ၶမ်ႈၶိုၼ်းဝၼ်းထူၼ်ႈႁႃႈၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးမိူဝ်ႈလိူၼ် 8 မူၼ်းထမ်ႇမၸၵ်ႉၼၼ်ႉ ထိုင်မႃးလိူၼ် 8 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈၼၼ်ႉ တီႈဢၼ်ႁဝ်းႁေႃးပူၼ်ႉၵႂႃႇ ထိုင်တီႈဝေႇတၼႃႇ မိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉ သမ်ႉမႃးႁွတ်ႈထိုင်တီႈသၺ်ႇၺႃႇ ၼၵ်ႉၶၼ်ႇထႃႇ ဢၼတ်ႉတႃႇၼၼ်ႉ ၵွပ်ႈပိူဝ်ႈၵႅၼ်ႇၸဝ်ႈႁေႃးတြႃး ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ၊ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼိၸ်ႉၸ၊ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်း ၼိူဝ်မၼ်းလႆႈ ႁွင်ႉဝႃႈမၼ်းပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼိၸ်ႉၸ တုၵ်ႉၶ၊ မၼ်းဢမ်ႇမၼ်ႈ မၼ်းဢမ်ႇၵိုမ်း မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းလႄႈ ၸင်ႇလႆႈပဵၼ်တုၵ်ႉၶ။ ပေႃးၼႆ လွင်ႈတၢင်းၸိူင်ႉၼၼ်ယဝ်ႉလႄႈ ယွၼ်ႉပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ မၼ်းၸင်ႇလႆႈပဵၼ်ၸိူင်ႉၼၼ် ဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ။ ၸင်ႇလႆႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈႁေႃး ၼႂ်းၶၼ်ႇထႃႇႁႃႈပိူင် ဢဝ်တင်ႈတႄႇ ႁေႃးထမ်ႇမသဵတ်ႈၸႃႇယဝ်ႉၼႆၵေႃႈ ၸဝ်ႈၵေႃးတၺ်ႇၺ တူၵ်းပဵၼ်သေႃးတႃႇပၼ်ႇ။ ႁေႃးဢၼတ်ႉတလၵ်ႉၶၼသုတ်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ ၸဝ်ႈၵေႃးတၺ်ႇၺ တူၵ်းပဵၼ်ရႁၼ်းတႃႇ။ ၸဝ်ႈဝပႃႉ သမ်ႉတူၵ်းပဵၼ်သေႃးတႃႇပၼ်ႇ ႁေႃးမိူဝ်ႈလိူၼ် 8 လွင်ႈ 2 ၶမ်ႈ ၸဝ်ႈဝပႃႉ သမ်ႉတူၵ်းပဵၼ်ရႁၼ်းတႃႇ။ ၸဝ်ႈၽတ်ႉတိယ သမ်ႉတူၵ်းပဵၼ်သေႃးတႃႇပၼ်ႇ ႁေႃးမႃးမိူဝ်ႈလိူၼ် 8 လွင်ႈ 3 ၶမ်ႈ ၸဝ်ႈၽတ်ႉတိယ တူၵ်းပဵၼ်ရႁၼ်းတႃႇ။ ၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ထိုင်မႃးမိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 4 ၶမ်ႈ ၵေႃႈၶိုၼ်းႁေႃးဢၼတ်ႉတလၵ်ႉၶၼသုတ်ႈ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတဝႆႉၼၼ်ႉၵေႃႈ ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သၺ်ႇၺႃႇၼၶၼ်ႇထႃႇၼၼ်ႉ ပဵၼ်ႁိုဝ် မီးသွင်ဢၼ်။ သၺ်ႇၺႃႇပၢႆးဝူၼ်ႉဢၼ်ၼိုင်ႈ၊ သၺ်ႇၺႃႇတီႈဢၼ်ၸဵပ်း တီႈၵဝ်ႇတီႈလဵဝ်ၼၼ်ႉဢၼ်ၼိုင်ႈ။ သၺ်ႇၺႃႇပၢႆးဝူၼ်ႉပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းလႆႈတုမ်ႉတိူဝ်ႉၸႂ် ဢၼ်ႁဝ်းလႆႈမီးလွင်ႈတၢင်းၶၢၼ်ၸႂ် ဢၼ်ႁဝ်းလႆႈမီးလွင်ႈတၢင်းတွင်းဝႆႉ ၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ ၸႂ်လမ်မိူဝ်ႈၼၼ်ႉ။ မၢင်ပွၵ်ႈႁဝ်းသမ်ႉမီးလွင်ႈတၢင်းတွင်းဢၼ် ယႃႇမူၼ်ႈဝႆႉၼႆသင်ၸိူဝ်းၼႆႉၵေႃႈ ဢၼ်မၼ်းတွင်းၵိုမ်းဝႆႉၼိုင်ႈလႄႈ ဢၼ်လႂ်ဢၼ်ၼိုင်ႈ မၼ်းတိုၼ်းမီးၼႃႇ ၵူၼ်းႁဝ်းၼႆႉ လွင်ႈၼိုင်ႈၵေႃႈလွင်ႈၼိုင်ႈ ဢၼ်ႁဝ်းတွင်းဝႆႉလႄႈ မၼ်းၸပ်းဢူၵ်းၸပ်းၸႂ်ဝႆႉၼၼ်ႉ ပေႃးမိူဝ်ႈလႂ်မႃးၼင်ႈမိူဝ်ႈလႂ်ၵေႃႈ ၶုၵ်းၸႂ်လႆႈမိူဝ်ႈၼၼ်ႉ၊ ဝူၼ်ႉမႃးမိူဝ်ႈလႂ်ၼႆၵေႃႈ ၶုၵ်းၸႂ်လႆႈမိူဝ်ႈၼၼ်ႉ၊ ၼၼ်ႉပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼိၸ်ႉၸသၺ်ႇၺႃႇၼၶၼ်ႇထႃႇ၊ တုၵ်ႉၶသၺ်ႇၺႃႇၼၶၼ်ႇထႃႇ၊ ဢၼတ်ႉတ။ မၼ်းပဵၼ်ဢၼိၸ်ႉၸလႄႈတုၵ်ႉၶၼႆႉ ႁဝ်းဢမ်ႇႁူႉ။ မၼ်းပဵၼ်ဢၼတ်ႉတၶႅၼ်းၵႆဢႃႈ။ တီႈတႄႉၼႂ်းသၺ်ႇၺႃႇၼၼ်ႉၼႆၵေႃႈ မၼ်းယဝ်ႉၵႂႃႇယဝ်ႉဢႃႈ။ ၵုမ်ႇၵႃႈဢဝ်မႃးဝူၼ်ႉသင်တိၵ်းတိၵ်း မၼ်းပဵၼ်တုၵ်ႉၶၵူၺ်း။ ၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၼႃႇ ဢထိပ်ႉပႄႇၶွင်မၼ်း။ ၵွပ်ႈပိူဝ်ႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ မၼ်းသုတ်းသဵင်ႈယဝ်ႉလူးၼႆ။ ၵုမ်ႇၵႃႈဢဝ်မႃးဝူၼ်ႉယၢင်ႇယူႇတိၵ်းတိၵ်းၼႆႉ သၺ်ႇၺႃႇတူဝ်ၼၼ်ႉၼႃႇ။ ၵႃႈၼႆႉ ပေႃးသၺ်ႇၺႃႇၼႂ်းပရမတ်ႉထသဵတ်ႈၸႃႇတႄႉတႄႉၼႆႉ ပေႃးမႃးၼင်ႈၼႆႉ မၼ်းၵႂႃႇၸဵပ်းတီႈၵဝ်ႇတီႈလဵဝ်ၼၼ်ႉၼႆႉ။ ပေႃးမႃးၼင်ႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး မၼ်းတိုၼ်းတွင်းလီဢႃႈ။ သၺ်ႇၺႃႇဢၼ်ဝႃႈၼၼ်ႉ ပွင်ႇဝႃႈ ဢၼ်တူဝ်တွင်းၼၼ်ႉၵမ်းလဵဝ်ဢႃႈ။ ပေႃးမႃးၼင်ႈထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ၵႂႃႇၸဵပ်းၵူၼ်ႈၼႆသင် ၸဵပ်းတီႈၽႃႇတိၼ်ၼႆသင် ၸဵပ်းတီႈၼိဝ်ႉတိၼ်ၼႆသင် မၢင်ပွၵ်ႈၵေႃႈ ၸဵပ်းတွင်ႉၼႆသင် ၸိူဝ်းၼႆႉ။ ပေႃးမၼ်းၸဵပ်းဢၼ်ၼၼ်ႉမႃးၼၼ်ႉ ယိင်ႈလဵၵ်ႉယိင်ႈၸဵပ်း ယိင်ႈလဵၵ်ႉယိင်ႈတုၵ်ႉၶ။ မၼ်း သၺ်ႇၺႃႇတူဝ်ၼၼ်ႉၼႆႉ မၼ်းလိူဝ်ၸႂ်ၼႃႇ တူဝ်သၺ်ႇၺႃႇတူဝ်ၼၼ်ႉၼႃႇ။ ၵူၺ်းၵႃႈ လၢႆးၵႄႈမၼ်းၼၼ်ႉ မၼ်းမီးလၢႆဝိထီးဢႃႈ။ ပေႃးသၺ်ႇၺႃႇတူဝ်ၼၼ်ႉမႃးၼႆႉ ၼမ်ႉႁူၼမ်ႉတႃ ပေႃးၶႂ်ႈတူၵ်းဢႃႈ တၢင်းၸဵပ်းတၢင်းသႅပ်ႇမၼ်းၼႃႇ။ ပေႃးယိင်ႈတူၺ်းၵႂႃႇ လဵၵ်ႉလဵၵ်ႉၵေႃႈ ၸဵပ်းၶိုၼ်ႈ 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 တိၵ်းတိၵ်းဢႃႈ ဢၢပ်ႈမိူၼ်ၼင်ႇတေဢမ်ႇႁၢႆဢႃႈ။ ပေႃးပဵၼ်ၼၼ်ၼႆ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ႁဝ်း ယဝ်ႉၵေႃႈ ဢဝ်ဢၼတ်ႉတတတ်း တီႈဢၼ်မၼ်းပဵၼ်ၼၼ်ႉ ႁဵတ်းသွင်ဢၼ်။ ပေႃးဢမ်ႇလႆႈၼႆၵေႃႈ ပွႆႇၽႃႈဝၢင်းၵမ်းၼိုင်ႈ တီႈသၺ်ႇၺႃႇၸဵပ်း တီႈမၼ်းၵိူတ်ႇၶိုၼ်ႈၼၼ်ႉ မႃးတီႈလူမ်းထူၺ်ႈၸႂ် ၵိူတ်ႇတၢႆ ၵိူတ်ႇတၢႆ ဝႃႈဢမ်ႇလႆႈ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ လိုမ်းမၼ်းပႅတ်ႈၵမ်းၼိုင်ႈ။ ပေႃးယဝ်ႉ မၼ်းတေၶိုၼ်းၸူႉမႃးပဵၼ်ဢၼ်ၼိုင်ႈဢၼ်လဵဝ် ပဵၼ်ဢၼ်ယႂ်ႇၶိုၼ်း။ ပေႃးၸိူင်ႉၼၼ်ၵေႃႈ ႁဝ်းႁဵတ်းၵၢၼ်မၢႆၵႂႃႇ။ ပေႃးမၼ်းလဵၵ်ႉလဵၵ်ႉ မၼ်းႁဵတ်းၵၢၼ်ယၢပ်ႇ။ သင်ဝႃႈမၼ်းလႆႈလႃးလႃးၼႆၵေႃႈ ဝူၼ်ႉပဵၼ်ထၢတ်ႈလူမ်း ဢၼ်ၸဵပ်း ဢၼ်သႅပ်ႇ ဢၼ်တႅင်း ဢၼ်ၼႆႉပဵၼ်ထၢတ်ႈလူမ်းၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈဢၼ်ၵတ်းၼႆႉပဵၼ်ထၢတ်ႈၾႆးၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မိူဝ်ႈမၼ်းပဵၼ်ၸိူင်ႉၼၼ်ၼၼ်ႉ တိုင်းထၢတ်ႈလူမ်း တိုင်းထၢတ်ႈၾႆးၼႆႉ ႁဵတ်းၵၢၼ်ၼႃႇ ႁဝ်းၵေႃႈဝူၼ်ႉပဵၼ်ၸိူင်ႉၼၼ်။ ပေႃးဝႃႈဢမ်ႇလႆႈလႃးလႃးၼႆၵေႃႈ လူဝ်ႇလႆႈႁတ်းႁတ်းဢႃႈ ၵမ်းၼႆႉ ပဵၼ်ႁိုဝ်ၵေႃႈပဵၼ်ဢႃႈ လူဝ်ႇလႆႈၸုၼ်ႉဢႃႈ တူၺ်းတေႃႇထိုင်ပေႃးသုတ်းဢႃႈ။ ၼႂ်းသၼ်ႇၺႃႇတူဝ်ၼႆႉၼႆႉ ၵွပ်ႈပိူဝ်ႈသင်ၼႆ ၸဝ်ႈမႁႃႇၼၢမ်ႇၼႆႉ မၼ်းမႃးပွင်ႇၸႅင်ႈလႅင်းၸႂ် တီႈသၼ်ႇၺႃႇၼၵ်ႉၶၼ်ႇထႃႇ ဢၼတ်ႉတလူင်ၼႆႉ။ ၼႂ်းတူဝ်သၼ်ႇၺႃႇၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆႉ။ ယႃႇပေၵူဝ်မၼ်း မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ပွင်ႇဝႃႈ မၼ်းၼင်ႈတြႃးမိူၼ်ႁဝ်းၼႆႉၼင်ႇၵဝ်ႇဢႃႈ။ ပေႃးၼင်ႈၵႂႃႇ မၼ်းၵႂႃႇၸဵပ်းတီႈၵဝ်ႇတီႈလဵဝ်ၼၼ်ႉၼႃႇ သၼ်ႇၺႃႇတူဝ်ၼၼ်ႉၼႃႇ။ ပေႃးၵႂႃႇၸဵပ်းတီႈၵဝ်ႇတီႈလဵဝ်ၼႆႁႃႉ မၢင်ပွၵ်ႈၵေႃႈ ၶႂ်ႈႁႂ်ႈမၼ်းႁၢႆ တူၺ်းၵႂႃႇတူၺ်းမႃး ဢမ်ႇမီးမိူဝ်ႈႁၢႆ။ ၵွပ်ႈပိူဝ်ႈဢၼ်ၶႂ်ႈႁႂ်ႈမၼ်းႁၢႆၼႆႉ မၼ်းပေႃးပဵၼ်တၼ်ႇႁႃႇ မၼ်းပေႃးပဵၼ်ဢတ်ႉတယူႇယဝ်ႉၼႃႇ။ ၵွပ်ႈပိူဝ်ႈၶႂ်ႈႁႂ်ႈမၼ်းႁၢႆၼၼ်ႉ ပေႃးမိူဝ်ႈလႂ်လႆႈတူၺ်းၵႂႃႇ ယွမ်းႁပ်ႉမၼ်း မၼ်းၶႂ်ႈမႃးၵႃႈႁိုဝ်ၵေႃႈယဝ်ႉဢႃႈ ႁူမ်ၸူမ်းတႃႇတေႁပ်ႉမၼ်းယူႇ မုင်ႈမွင်းဝႃႈၶႂ်ႈႁႂ်ႈမၼ်းႁၢႆ။ မၼ်းဢုပ်ႉပိူင်ႇလႆႈလူး တီႈမၼ်းပဵၼ် တီႈမၼ်းတွတ်ႇ တီႈမၼ်းတႅင်း တီႈမၼ်းသဵပ်ႇယူႇၼႆႉၼႆၵေႃႈ တီႈမၼ်းၸဵပ်းတီႈၵဝ်ႇတီႈလဵဝ်ၼႆႉယူႇၼႆၵေႃႈ ဢုပ်ႉပိူင်ႇလႆႈလူး ဢၼတ်ႉတ။ ပေႃးႁဝ်းမေႃပွႆႇၽႃႈၸိူင်ႉၼၼ်ၼႆၵေႃႈ မၼ်းတေဝၢင်းပႅတ်ႈ။ ပေႃးမၼ်းဝၢင်းပႅတ်ႈယဝ်ႉ မၼ်းႁဵတ်းၵၢၼ်မၼ်းသုတ်း မၼ်းၵေႃႈႁၢႆၵႂႃႇမၼ်း ၼႂ်းသၼ်ႇၺႃႇတူဝ်ၼၼ်ႉ။ ၼႆႉၸင်ႇတေႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ လွင်ႈတၢင်းသၺ်ႇၺႃႇၼႆႉၵေႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆႉ။ ယႃႇပေၶႂ်ႈႁႂ်ႈမၼ်းပဵၼ်မိူၼ်ၼင်ႇၵၢင်ၸႂ်ႁဝ်း၊ ယႃႇၶႂ်ႈႁႂ်ႈမၼ်းပဵၼ်သုၶ။ မၼ်းတိုၼ်းဢမ်ႇမၼ်ႈၵိုမ်း မၼ်းတိုၼ်းပဵၼ်တုၵ်ႉၶယူႇယဝ်ႉ။ မၼ်းတိုၼ်းဢမ်ႇဢုပ်ႉပိူင်ႇၽွင်းငမ်းလႆႈလႃးလႃး။ ၶႂ်ႈႁႂ်ႈမၼ်းႁၢႆ မုင်ႈမွင်းႁႂ်ႈမၼ်းႁၢႆၵေႃႈ ဢမ်ႇမီးဢထိပ်ႉပႄႇသင်။ တူၺ်းၵႂႃႇ ပေႃးမၼ်းထိုင်ၶၢဝ်းယၢမ်းတေႁၢႆ မၼ်းတေႁၢႆ။ ပေႃးပွင်ႇၵႂၢမ်းတႆးႁဝ်းၼႆႉ ဝႃႈၸိူင်ႉၼၼ် ဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈပဵၼ် သၵႃႇမိမၵ်ႉ သၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၼ်းတႃႇၵႂႃႇ။ ၸဝ်ႈဢသၸ်ႉၸိၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၼၼ်ႉလႄႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရၼႆႉ တင်းမူတ်းတင်းသဵင်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း ပဵၼ်ဢၼိၸ်ႉၸ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ပေႃးဝႃႈ ႁုပ်ႈၸူႉႁူဝ် မူတ်းမူတ်းသဵင်ႈသဵင်ႈ ဢဝ်မၼ်းပဵၼ်ၸိူင်ႉၼၼ် ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်မၼ်းႁၼ်ယူႇ ၼင်ႈယူႇတူၵ်းသုၵ်းၼၼ်ႉ ႁွင်ႉဝႃႈပဵၼ်ရုပ်ႈၶၼ်ႇၼၼ်ႉၼႃႇ ရုပ်ႈၶၼ်ႇထႃႇ ရူႇပၶၼ်ႇထႃႇၼၼ်ႉ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈၼၼ်ႉ ပဵၼ်သင်၊ ဢၼ်ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈၼၼ်ႉ ပဵၼ်ရူႇပၶၼ်ႇထႃႇ။ ဢၼ်ႁူႉၸၵ်းၸဵပ်း ၵႅၼ်းတူင်ႉတွတ်ႇ ၼႄးသၼ်ႇၼၼ်ႉ ပဵၼ်သင်၊ ပဵၼ်ဝိၺ်ႇၺႃႇၼၶၼ်ႇထႃႇ။ ဢၼ်ႁပ်ႉဢၼ်ၸဵပ်း ၵႅၼ်းတူင်ႉတွတ်ႇ ၼႄးသၼ်ႇၼၼ်ႉ ပဵၼ်သင်၊ ပဵၼ်ဝေႇတၼႃႇၼၶၼ်ႇထႃႇ။ ဢၼ်ၵႂႃႇတွင်းၸဵပ်း ၵႅၼ်းတူင်ႉတွတ်ႇၼၼ်ႉ ပဵၼ်သင်၊ ပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼ်တီႈၸဵပ်း ၵႅၼ်းတူင်ႉတွတ်ႇ ၼႄးသၼ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ႁၼ်ပဵၼ်ဢၼ် ပဵၼ်ဢၼ် ပဵၼ်ဢၼ်ၼၼ်ႉ တီႈဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇၼၼ်ႉ ၼၼ်ႉပဵၼ်သင်ႇၶႃႇရၼၶၼ်ႇထႃႇ။ ၸႂ်ႁၼ်ၼၼ်ႉပဵၼ်ရုပ်ႈ၊ ၸႂ်ႁူႉပဵၼ်ဝိၺ်ႇၺႃႇ၊ ၸႂ်ႁပ်ႉပဵၼ်ဝေႇတၼႃႇ၊ ၸႂ်တွင်းပဵၼ်သၺ်ႇၺႃႇ၊ ၸႂ်တီႈဢၼ်မၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရ။ ၼႆႉ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉတိၵ်းတိၵ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆၼႆႉ ၸင်ႇႁွင်ႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းတွင်းဢၼ်လႂ် ႁဝ်းၶဝ်ႈၸႂ်ဢၼ်လႂ် တီႈမၼ်းပဵၼ်ဢၼ်လႂ် ယုမ်ႇယမ်ဝႃႈ ႁဝ်းလႆႈထူပ်းၵၼ်ၵူႈၵေႃႉ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမိူၼ်ၼင်ႇ ႁိူၼ်းႁႃႈလင်။ မၼ်းမိူၼ်ၼင်ႇႁိူၼ်းႁႃႈလင် မိူၼ်ႁဝ်းမီးလုၵ်ႈႁႃႈၵေႃႉၼၼ်ႉ မီးလုၵ်ႈႁႃႈၵေႃႉ မီးလုၵ်ႈၸၢႆးႁႃႈၵေႃႉ မီးလုၵ်ႈပႂ်ႉႁႃႈၵေႃႉ ၼၼ်ႉၵေႃႈ မီးလုၵ်ႈယိင်းႁႃႈၵေႃႉ မီးလုၵ်ႈၶိူၺ်ႁႃႈၵေႃႉၼၼ်ႉၼႃႇ။ ၵမ်းပေႃးယဝ်ႉ ႁဝ်းမီးလုၵ်ႈႁႃႈၵေႃႉ ၵႂႃႇယူႇႁိူၼ်းၼိုင်ႈ ၵႂႃႇယူႇႁိူၼ်းလုၵ်ႈၶၼ်ႇထႃႇ ယူႇၵႂႃႇယူႇမႃး 3 ဝၼ်း 7 ဝၼ်း ၼႃႈပိူၼ်ႈၶႂ်ႈၵူတ်ႉၶႂ်ႈငေႃးမႃး ၵွပ်ႈပိူဝ်ႈႁဝ်းမီးလုၵ်ႈၼမ်ၼႃႇၼေႃႈ။ ယူႇဢမ်ႇလႆႈဢႃႈ ၶၢႆႉၵႂႃႇႁိူၼ်းထူၼ်ႈသွင် မၼ်းၶၢမ်ႇလႆႈဢႃႈ ႁိူၼ်းယုၵ်ႈၼၼ်ႉ ၶၢႆႉၵႂႃႇႁိူၼ်းထူၼ်ႈသွင် ၶၢႆႉၵႂႃႇႁိူၼ်းဝိၺ်ႇၺၢၼ်ႇ ယူႇၵႂႃႇ 3 ဝၼ်း 7 ဝၼ်း ယူႇဢမ်ႇပႅဝ်ႇ ၶၢႆႉၵႂႃႇႁိူၼ်းထူၼ်ႈသၢမ်။ ၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ ယူႇ 3 ဝၼ်း 7 ဝၼ်း ယူႇဢမ်ႇလႆႈ ၶၢႆႉၵႂႃႇႁိူၼ်းထူၼ်ႈသီႇ။ ႁဵတ်းၵႂႃႇႁဵတ်းမႃး ႁိူၼ်းထူၼ်ႈသီႇၵေႃႈ ယူႇဢမ်ႇလႆႈ ၶၢႆႉၵႂႃႇႁိူၼ်းထူၼ်ႈႁႃႈ။ ပဵၼ်ၸိူင်ႉၼႆတိၵ်းတိၵ်းဢႃႈ၊ မၼ်းပဵၼ်လဵဝ်ၸိူင်ႉၼႆတိၵ်းတိၵ်းဢႃႈ။ ပေႃးမိူဝ်ႈလႂ် ႁဝ်းၶႂ်ႈၵတ်းယဵၼ်ၼႆ ႁဝ်းလူဝ်ႇၸုၼ်ႉပႅတ်ႈဢႃႈ၊ ယႃႇပေသေလၢႆဢႃႈ၊ ယႃႇပေၶႂ်ႈယူႇဢႃႈ ႁိူၼ်းလုၵ်ႈႁဝ်းၼၼ်ႉ။ ႁိူၼ်းလုၵ်ႈၶူၺ်လုၵ်ႈပႂ်ႉႁဝ်းၼၼ်ႉ ယႃႇပေၸူမ်းယူႇဢႃႈ။ လူဝ်ႇၸုၼ်ႉပႅတ်ႈ ၽႃႈပႅတ်ႈ ဝၢင်းပႅတ်ႈဢႃႈ။ တွၼ်ႈၼင်ႇႁိူၼ်းၸဝ်ႈၵဝ်ႇ ယင်းတေလႆႈဢဝ်ဢွၵ်ႇပႅတ်ႈလူး၊ ယင်းတေလႆႈပွႆႇၽႃႈပႅတ်ႈၼႃႇ၊ ႁဝ်းတေၵႂႃႇပိုင်ႈဢိင်သင်လႆႈ။ လိူဝ်သေၵမ်းၼိုင်ႈသုတ်းမႃးၼႆႉၵေႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး မီးတူဝ်ၸဝ်ႈၵဝ်ႇဝႆႉၼႃႇ၊ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉၵေႃႈ တေလႆႈပိုင်ႈဢိင်တြႃးၼၼ်ႉၼႃႇ။ ပေႃးဢမ်ႇမီးတြႃးၼႆႉ ပိုင်ႈဢိင်ဢမ်ႇလႆႈၼင်ႇၵဝ်ႇ။ ၵမ်းႁွင်ႉႁႃပီႈႁႃၼွင်ႉ ႁွင်ႉႁႃလုၵ်ႈႁႃလၢၼ် ၼႆႉၵေႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈၼၼ်ၼႆႉ လွၵ်းလၢႆးဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼၼ်ႉ မိူၼ်ၼင်ႇႁဝ်းၽိုၵ်းဝႆႉ တႃႇတေၸုၼ်ႉၽႃႈဝၢင်း ၵွင်ၼၵ်းလူင်ၶၼ်ႇထႃႇ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် ၵေႃႇသၢင်ႈႁဵတ်း ၵေႃႇႁဵတ်းႁိူၼ်းပၼ်ႁဝ်း ယၢဝ်းသုင်ၵႂၢင်ႈၼႃႇလႄႈ ၼင်ႇႁိုဝ်ႁဝ်းပေႃးတေထုပ်ႉမၼ်းပႅတ်ႈ ၼင်ႇႁိုဝ်လႄႈ တေဢမ်ႇဢဝ်တေႃႉၶဝ်ႈတေႃႉဢွၵ်ႇၼၼ်ႉ။ မိူၼ်ၼင်ႇႁဝ်းမႃးတေႃႉဢွၵ်ႇၼႃႇ မိူဝ်ႈလဵဝ် ၶူဝ်းၶွင်ဢယေးယႂ်ႇလမ်ႇလွင်ႈ တီႈမီးၼႂ်းႁေႃၼႂ်းႁိူၼ်း ၵႅၼ်ႇႁဝ်းဢဝ်ၵၢၵ်ႇသေႃးထႅပ်ႈ ဢဝ်ဢုတ်ႇပိၵ်ႉ ဢဝ်တိူၵ်ႈပိၵ်ႉဝႆႉၸိူင်ႉၼၼ်ၼႆႉ လူဝ်ႇလႆႈထွတ်ႇဢွၵ်ႇမူတ်းမူတ်းသဵင်ႈသဵင်ႈၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးၶွင်ဢၼ်လမ်ႇလွင်ႈၼႃႇၼႆလႄႈ ႁဝ်းၵေႃႈသမ်ႉၵူဝ်ပိူၼ်ႈလၵ်ႉၼၼ်ႉၼႃႇ။ ပေႃးဝႃႈၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉ ပွင်ႇႁဝ်းဢဝ်ဢွၵ်ႇမူတ်းမူတ်းဢႃႈ ဢမ်ႇမီးသင်ဢႃႈ ပဵၼ်ႁိူၼ်းႁၢမ်းလူင်ဢႃႈ။ ပေႃးပဵၼ်ႁိူၼ်းႁၢမ်း မၼ်းဢမ်ႇမီးၵႃႈမီးၶၼ်ယဝ်ႉၼႆၵေႃႈ ႁဝ်းၵႂႃႇတၢင်းၼႃႈၵေႃႈ ႁဝ်းၵေႃႈပျေႃႇဢႃႈ ႁဝ်းဢမ်ႇမႆႈၸႂ်တၢင်းလင်ဢႃႈ။ ပေႃးဢမ်ႇပဵၼ်ၼၼ် ႁဝ်းၵႂႃႇၼႃႈ မၼ်းဢမ်ႇလိုမ်းလင်ၼႃႇ။ ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼႃႈၼႃႇ။ ပေႃးမၼ်းဢမ်ႇမီးသင်ပဵၼ်ႁိူၼ်းႁၢမ်းယဝ်ႉၼႆၵေႃႈ ပိူၼ်ႈယင်းဢမ်ႇႁတ်းၼွၼ်းလူး ၵူဝ်ၽဵတ်ႇလွၵ်ႇၼၼ်ႉၼႃႇ။ ပေႃးႁိူၼ်းႁၢမ်း ဝတ်ႉႁၢမ်းၼႃႇ ဝတ်ႉႁၢင်ႈႁိူၼ်းႁၢမ်း ထၢတ်ႈႁၢမ်း ၵွင်းမူးႁၢမ်းၸိူဝ်းၼႆႉ ဢမ်ႇမီးၽႂ်ႁတ်းၼွၼ်းၼႃႇ။ ၽီမၼ်းၸၢမ်း ၽဵတ်ႇမၼ်းၸၢမ်းၼၼ်ႉၼႃႇၼေႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ဝႆႉမိူၼ်ၼၼ်ၼႃႇ။ ၸၢင်ႈမီးၸူၼ်ဢၼ်လႂ်မႃးယႃႉမႃးၵဝ်းဢႃႈ။ ပေႃးမၼ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ၸူၼ်မၼ်းမႃးၼမ်ၼႃႇ။ ၵမ်းပေႃးယဝ်ႉ ၸူၼ်တၢင်းႁူ ၵမ်းပေႃးယဝ်ႉ ၸူၼ်တၢင်းတႃ ၵမ်းပေႃးယဝ်ႉ ၸူၼ်တၢင်းႁူးလင် ၵမ်းပေႃးယဝ်ႉ ၸူၼ်တၢင်းသူပ်း ၵမ်းပေႃးယဝ်ႉ ၸူၼ်တၢင်းတူဝ် ၵမ်းပေႃးယဝ်ႉ ၸူၼ်တၢင်းၸႂ်ၼႃႇ။ ၸူၼ်ႁဝ်းၵူႈဝၼ်းၼၼ်ႉၼႃႇ။ ၸူၼ်ၵူႈဝၼ်းၵူႈဝၼ်း ဢမ်ႇၸူၼ်တီႈၼိုင်ႈၵေႃႈ ၸူၼ်တီႈၼိုင်ႈဢႃႈ။ ၼႂ်းႁူၵ်းႁူးၼႆႉ ၽၵ်းတူႁူၵ်းႁူးၼႆႉ ငိုၼ်းႁူၵ်းထူင်ၼၼ်ႉ တိူၵ်ႈႁူၵ်း တိူၵ်ႈၼၼ်ႉ ၸူၼ်ႁဝ်းၵူႈဝၼ်းၼႃႇ ဢမ်ႇတိူၵ်ႈၼိုင်ႈၵေႃႈတိူၵ်ႈၼိုင်ႈဢႃႈ ႁဝ်းသုမ်းပၼ်မၼ်းၵူႈဝၼ်းၵူႈဝၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ လွင်ႈဢၼတ်ႉတ မၼ်းလိုၵ်ႉလမ်ႇၵမ်ႇၽီႇ။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ မၼ်းပဵၼ်တီႈဢၼ်ငၢႆႈငၢႆႈလူမ်လူမ်ဢႃႈ။ ၵွပ်ႈပိူဝ်ႈသင်လႄႈ မၼ်းလိုၵ်ႉလႃႇ ၵွပ်ႈပိူဝ်ႈဢတ်ႉတမၼ်းႁူမ်ႇႁပ်ႉတပ်ႉဝႆႉ။ ဢၼ်လႂ်ၵေႃႈ ပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ ႁဝ်းဢမ်ႇယွမ်းၸုမ်ႉယွမ်းၽႃႈယွမ်းဝၢင်း။ ဢၼ်လႂ်ၵေႃႈ ႁဝ်းတိတ်းၸပ်းၵပ်းဝႆႉ ပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းမေႃပွႆႇမေႃၽႃႈမေႃဝၢင်းမေႃၸုၼ်ႉၼႆၵေႃႈ မၼ်းၵေႃႈႁၼ်လႆႈလီလီဢႃႈ ႁၼ်ၸႅင်ႈၸႅင်ႈလႅင်းလႅင်းလီလီဢႃႈ။ ၵွပ်ႈပိူဝ်ႈၼၼ်ၼႆ ထမ်းမီးၼႆ ႁႂ်ႈႁဝ်းပေႃးႁၼ် ထမ်းမီးႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉဝႃႈ တုၵ်ႉၶၼႆႉ မၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင် ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်ၼႃႇ ယႃႇပေဝႃႈထိူင်းပူၼ်ႉတီႈၼႃႇ ဢၼ်ႁဝ်းႁၼ်လႄႈသင် ဢၼ်ႁဝ်းဝူၼ်ႉလႄႈသင် ပေႃးပဵင်းပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။